ၵူႈၵူၼ်းၼႃႈ ႁႂ်ႈၵၢင်ႉလွတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႉလွတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႉလွတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႉလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈတီႈၵိၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈတီႈၵိၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈတီႈၵိၼ် မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈတီႈၵိၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃးႁပ်ႉၵတ်းယဵၼ် ဝၢႆးသေ သူင်ႇလႆႈမဵတ်ႉတႃႇယဝ်ႉ သိုဝ်ႈမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၵူၼ်းၸၢႆး ဢိၵ်ႇလူၺ်ႈၵူၼ်းၸၢႆး သိုဝ်ႈမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၵႂႃႇၼႆၵေႃႈ ၼင်ႈၶႆႇၵူတ်ႇသေ ထွမ်ႇတြႃးၵႂႃႇလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢိၵ်ႇလူၺ်ႈၼၢင်းယိင်း သိုဝ်ႈမႃးထွမ်ႇတြႃးၶဝ်တႄႉၵေႃႈ ၼင်ႈၵုပ်ႉၶဝ်ႇသေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်းမႃးၼႆ ၽႂ်ၵူႈလႂ်သေဢမ်ႇဝႃႈ ၽိုၼ်ႉသႂ်ႇဝႆႉလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေတေႇသၼႃႇၵႂႃႇၼႆႉလႆႈယူႇ။ မိူဝ်ႈၼႆႉ ႁဝ်းၸဝ်ႈတေၶိုၼ်းမႃးသိုပ်ႇႁေႃးတြႃး မင်ႇၵလႃႇမၢႆသီႇၼႃႇ။ ၼႂ်းၵႃႈမင်ႇၵလႃႇမၢႆသီႇၼႆႉၼႆႉ ဝႃႈဝႆႉၸိူင်ႉႁိုဝ်ၼႆ ပတိရူႇပတေႇတဝႃႇတေႃးသ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတထမ်ႇမပၼီႇတိၸ ဢေႇတံ မင်ႇၵလမုတ်ႉတမံ ၼႆ။ ပတိရူႇပတေႇတဝႃႇတေႃးသၼႆႉ ပတိရူႇပတေႇသၼႆႉၼၼ်ႉ ပွင်ႇဝႃႈသင်ၼႆ ပွင်ႇဝႃႈ တီႈသၢင်ႇထုၵ်ႇဝႃႈ။ တီႈသင်ၵေႃႈ တီႈဢၼ်သၢင်ႇထုၵ်ႇၼၼ်ႉ သင်ဝႃႈလႆႈယူႇသဝ်း တီႈဢၼ်သၢင်ႇထုၵ်ႇၵႂႃႇၼႆၸိုင်ၼႆႉ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ၸိူဝ်းသူၵေႃႈဝႃႈ တီႈယူႇသဝ်းဢၼ်သၢင်ႇထုၵ်ႇၼၼ်ႉၼႆ ႁဝ်းလူဝ်ႇလႆႈမေႃလိူၵ်ႈဝႃႈ။ ပေႃးဢမ်ႇလိူၵ်ႈၺႃးတီႈသၢင်ႇထုၵ်ႇၼႆ တႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၼၼ်ႉ ၸွင်ႇမၼ်းတေမီး။ ၵွပ်ႈပိူဝ်ႈၸိူင်ႉၼႆ တီႈသၢင်ႇထုၵ်ႇၼႆႉ ပဵၼ်တီႈမုၼ်းယႂ်ႇမႂ်ႇသုင်ယဝ်ႉၼႆ ၸိူဝ်းသူၵေႃႈႁဝ်းႁႃး ႁဝ်းလူဝ်ႇလႆႈဢွၼ်ၵၼ်တွင်းဝႆႉၼႆ။ ၵမ်းၼႆႉ တီႈသၢင်ႇထုၵ်ႇဢၼ်ဝႃႈၼၼ်ႉ ၼႂ်းလိၵ်ႈၼႂ်းလၢႆး မၢင်ၸိူဝ်း တမ်းမၵ်းမၢႆဝႆႉဝႃႈႁိုဝ်ၼႆ ၸိူဝ်းသူၵေႃႈႁဝ်းဝႃႈ ဢွၼ်ၵၼ်ဝႃႈၸွမ်းဢိတ်းၼိုင်ႈဝႃႈၼႆၼေႃႈ။ သႃႇသၼႃႇပိင်ႇၺႃႇ မေႃရေႃးၵႃႇ ဢုၵ်ႉၸႃႇၵူၺ်းတီႈလုမ်ႈ သႃႇသၼႃႇပိၺ်ႇၺႃႇ မေႃယေႃးၵႃႇ ဢုၵ်ႉၸႃႇၵူၺ်းတီႈလုမ်ႈ သႃႇသၼႃႇပိၺ်ႇၺႃႇ မေႃရေႃးၵႃႇ ဢုၵ်ႉၸႃႇၵူၺ်းတီႈလုမ်ႈ ၼႆႉပဵၼ်တီႈဢၼ်သၢင်ႇထုၵ်ႇဝႃႈ။ ဢၼ်ဝႃႈမၢႆၼိုင်ႈ ဢၼ်ဝႃႈသႃႇသၼႃႇ ဢၼ်ဝႃႈၼၼ်ႉ တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၼႆႉ ၼႆႉပဵၼ်တီႈသၢင်ႇထုၵ်ႇဝႃႈ။ တီႈသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၼႆႉ ပဵၼ်တီႈသၢင်ႇထုၵ်ႇ။ မၢႆသွင် သမ်ႉပဵၼ်ပိၺ်ႇၺႃႇ တီႈဢၼ်ႁႃလႆႈပိၺ်ႇၺႃႇၼၼ်ႉၼႆႉ ၼႆႉပဵၼ်တီႈဢၼ်သၢင်ႇထုၵ်ႇယဝ်ႉဝႃႈ။ မေႃရေႃးၵႃႇ ၼေႃႈ ဢၼ်တီႈမီးမေႃယႃၼၼ်ႉ ဝႃႈႁဝ်းပဵၼ်ယေႃးၵႃႇမႃး ႁဝ်းၵိုင်ႉၵၢင်ႉပဵၼ်ၼႆ ႁဝ်းၵေႃႈၺႃးမေႃယႃဢၼ်ၶႅမ်ႉမၼ်းၼႆ တီႈဢၼ်မီးမေႃယႃၵတ်းၵတ်းၶႅၼ်ႇၶႅၼ်ႇၼၼ်ႉၼႆၵေႃႈ ၼႆႉပဵၼ်တီႈဢၼ်သၢင်ႇထုၵ်ႇယဝ်ႉဝႃႈ။ ဢုၵ်ႉၸႃႇ တီႈဢၼ်ႁႃလႆႈၶူဝ်းၶွင်ဢုၵ်ႉၸႃႇၼၼ်ႉ ၼႆႉပဵၼ်တီႈဢၼ်သၢင်ႇထုၵ်ႇယဝ်ႉဝႃႈ။ ၼႆႉပေႃးယူႇသဝ်းၸွမ်းၸိူဝ်းၼႆႉၼႆ ၼႆႉပဵၼ်မင်ႇၵလႃႇမုၼ်ယႂ်ႇမႂ်ႇသုင်ယဝ်ႉၼႆ ႁဝ်းလူဝ်ႇလႆႈပွင်ႇၸႂ်။ ဢူၺ်းလီဝႃႈ တီႈဢၼ်မီးဢူၺ်းၵေႃႉလီၼၼ်ႉၼႆ ဢၼ်ၼႆႉၵေႃႈၶဝ်ႈပႃးတီႈသၢင်ႇထုၵ်ႇဝႃႈ။ သႃႇသၼႃႇပိၺ်ႇၺႃႇ မေႃရေႃးၵႃႇ ဢုၵ်ႉၸႃႇဢူၺ်းတီႈလုမ်ႈၼႆ တီႈလုမ်ႈဢၼ်ဝႃႈၼၼ်ႉ တီႈဢၼ်ႁူမ်ႇလူမ်ႈ တီႈဢၼ်ႁူမ်ႇလူမ်ႈ ဢမ်ႇမီးၽေးၶဵၼ်ၼၼ်ႉၼႆ ဢၼ်ၼႆႉၵေႃႈ ၶဝ်ႈပဵၼ်တီႈပတိရူႇပတေႇသယဝ်ႉၼႆ ၶဝ်ႈပဵၼ်တီႈသၢင်ႇထုၵ်ႇၼႆ ၵွပ်ႈပိူဝ်ႈၸိူင်ႉၼၼ် ၸိူဝ်းသူၵေႃႈဝႃႈ ၸွမ်းၼင်ႇဝႃႈ တီႈသၢင်ႇထုၵ်ႇမီးၼၼ်ႉၼႆ ႁဝ်းလူဝ်ႇလႆႈလိူၵ်ႈႁႃယူႇ။ ပေႃးဝႃႈႁဝ်းယူႇသဝ်းၺႃး တီႈဢၼ်သၢင်ႇထုၵ်ႇ ပေႃးၼႆၸိုင် ဢၼ်ၼႆႉ တေပဵၼ်ပုၼ်ႈတႃႇႁဝ်း တေမီးလွင်ႈတၢင်းမုၼ်ယႂ်ႇမႂ်ႇသုင် တေပဵၼ်မင်ႇၵလႃႇလီယဝ်ႉၼႆ ႁဝ်းလူဝ်ႇလႆႈဢွၼ်ၵၼ်တွင်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈဝႃႈ ပတိရူႇပတေႇသဝႃႇတေႃးၸၼႆ တီႈဢၼ်သၢင်ႇထုၵ်ႇၼၼ်ႉၼႆ ပေႃးဝႃႈဢမ်ႇတူၵ်းထုၵ်ႇတီႈမၼ်းၼႆ ႁဵတ်းၵၢၼ်သင်ၵေႃႈ ဢမ်ႇၶိုၼ်ႈယႂ်ႇဝႃႈ ၸွင်ႇတေၶိုၼ်ႈယႂ်ႇလႆႈ။ ပေႃးဢမ်ႇမႅၼ်ႈတီႈမၼ်းၼႆ ၵမ်ႈပႄႉတလိူင် ၶတ်းၸႂ်ၵေႃႈယဝ်ႉ တႃႇဝႃႈမၼ်းတေၶိုၼ်ႈယႂ်ႇၼၼ်ႉ မၼ်းဢမ်ႇပဵၼ်လႆႈ။ မိူၼ်ၼင်ႇဝႃႈ ၵူၼ်းၶုတ်းသႅင်ၼိုင်ႈၵေႃႉ ႁဝ်းဝႃႈၼႆလႄႈ ၵူၼ်းၶုတ်းသႅင်ၼိုင်ႈၵေႃႉၼႆႉ သင်ဝႃႈမႃးၶုတ်းယူႇမႅၵ်ႉမႅၵ်ႉ တီႈတၢင်ႉယၢၼ်းၼႆႉ မႃးၶုတ်းၶုတ်းၶုတ်းယူႇတိၵ်းတိၵ်း လွႆလူင်သမ်ႉပေႃးယဝ်ႉၵႂႃႇ တင်းႁူၺ်ႈတင်းလွႆၵေႃႈ ယွၼ်ႉပိူဝ်ႈမၼ်းဢမ်ႇဢွၵ်ႇသႅင်ၼႆ ၸွင်ႇတေလႆႈသႅင် ၸွင်ႇတေလႆႈသႅင်လီသီလႅင် ဢမ်ႇလႆႈ ႁိူဝ်ႉလၢႆလၢႆၵူၺ်းဝႃႈ။ ယွၼ်ႉပိူဝ်ႈႁင်ၼႆ ယွၼ်ႉပိူဝ်ႈမၼ်းဢမ်ႇၸႂ်ႈပတိရူႇပတေႇသ မၼ်းဢမ်ႇၸႂ်ႈတီႈဢွၵ်ႇသႅင် ၵွပ်ႈပိူဝ်ႈၸိူင်ႉၼႆ မႃးၶုတ်းတၢၼ်ႇလႂ်ၵေႃႈ ၸွင်ႇတေလႆႈသႅင် လႆႈ။ သင်ဝႃႈမၼ်းၵႂႃႇၽႃႇၵၢၼ်ႉႁိုဝ် မိူင်းသူႈႁိုဝ် မိူင်းၵုတ်ႈႁိုဝ် ပေႃးၼႆတႄႉ ၵႂႃႇၶုတ်းၼႆႉ မၼ်းတေၸၢင်ႈလႆႈသႅင်ယူႇဝႃႈ ၸွင်ႇတေၸၢင်ႈလႆႈ။ ၵွပ်ႈပိူဝ်ႈၸိူင်ႉၼႆ တီႈယူႇတၼ်းသဝ်းဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ပေႃးၺႃးတီႈဢၼ်သၢင်ႇထုၵ်ႇၼၼ်ႉၼႆ ၵၢၼ်လေႃးၵီႇသေဢမ်ႇဝႃႈ ၵၢၼ်လေႃးၵုတ်ႉတရႃႇသေဢမ်ႇဝႃႈ သင်ၸိူဝ်ႉဝႃႈၺႃးတီႈသၢင်ႇထုၵ်ႇၼႆ ဢၼ်ၼႆႉပဵၼ်မင်ႇၵလႃႇလီယဝ်ႉၼႆ ၽႂ်တေထဵင်လႆႈ။ ၵူၼ်းၶိူဝ်းလႂ်တေထဵင်လႆႈ ဢမ်ႇထဵင်လႆႈ။ ၵႃႈပဵၼ်ၵူၼ်းၵူႈၶိူဝ်းၶိူဝ်း ၵႃႈပဵၼ်သတ်ႉတဝႃႇတင်းသဵင်ႈ ပဵၼ်ၵူၼ်းၵေႃႈယဝ်ႉ ပဵၼ်သတ်းၵေႃႈယဝ်ႉ ပေႃးဝႃႈၺႃးတီႈသၢင်ႇထုၵ်ႇၼႆၼႆ မၼ်းထိုင်တီႈယွတ်ႈႁွတ်ႈတီႈပၢႆ ဢွင်ႇၵူႈပိူင်ယဝ်ႉ ၼႆၶဝ်ႈပဵၼ်မင်ႇၵလႃႇလီဝႃႈ။ ၼႆၸဝ်ႈတေလၢတ်ႈၼႄဢၼ်ၼိုင်ႈ သၵုၼပၵ်ႉၶိ ဢၼ်ဝႃႈ ၸၢတ်ႈဢၼ်ၼိုင်ႈၼႆႉ မီးၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈဢွၼ်ႇတူဝ်ၼိုင်ႈဝႃႈ။ ၼူၵ်ႉသင်ၵေႃႈ ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈၼႆႉ တူဝ်လဵၵ်ႉလဵၵ်ႉႁႃႉ တူဝ်ယႂ်ႇယႂ်ႇႁႃႉ။ တူဝ်လဵၵ်ႉလဵၵ်ႉဢွၼ်ႇ တၼ်းၼႆႉၵေႃႈ ၸိပ်ႉၸိပ်ႉၸိပ်ႉၼႆ တူဝ်လဵၵ်ႉလဵၵ်ႉဢွၼ်ႇၵူၺ်း။ ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈတူဝ်ၼၼ်ႉၼႆႉ မၼ်းသမ်ႉယူႇၵႃႈလႂ်ၼႆ ပေႃးပိူၼ်ႈထႆႁႆႈထႆၼႃးယဝ်ႉၼႆ မၼ်းယူႇၸွမ်း ၵႄႈၽၢၼ်ႇထႆၸိူဝ်းၼၼ်ႉဝႃႈ။ လိၼ်လူင်ၵွၼ်ႈယႂ်ႇၵွၼ်ႈလူင် မၼ်းယူႇပႅပ်ႈယူႇၸွမ်းၸိူဝ်းၼၼ်ႉ တင်းဢူႈမၼ်းမႄႈမၼ်းၼႆႉ ယူႇၸွမ်းၵၼ် ႁႃၵိၼ်ႁဵတ်းၼၼ်ၼႆၵူၺ်း။ ဢူႈမႄႈမၼ်းသင်ႇသွၼ်မၼ်း မႄႈမၼ်းဝႃႈတီႈၼၼ်ႉၼႆ လုၵ်ႈၸၢႆးဢိူၺ်း မႂ်းယႃႇပေမိၼ်ၵႂႃႇၵႆၼႃႈ၊ ယႃႇပေၵႂႃႇႁႃလႄႇၵႆ။ ပေႃးမႂ်းၵႂႃႇႁႃလႄႇၵႆၼႆ ၸၢင်ႈၺႃးၽေးမႂ်းဝႃႈ။ မဵဝ်းႁဝ်းပဵၼ်ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈၼႆႉ မၼ်းလူဝ်ႇယူႇၸွမ်းၽၢၼ်ႇလိၼ်တႄးၼႃးဢွၼ်ႇၸိူဝ်းၼႆႉၵူၺ်း မႂ်းႁူႉ။ ၼႆႉပဵၼ်တီႈဢၼ်ၶႅမ်ႉလႅပ်ႈသၢင်ႇထုၵ်ႇပုၼ်ႈတႃႇႁဝ်းဢေႃႈၼႆ။ ပဵၼ်တီႈသၢင်ႇထုၵ်ႇပုၼ်ႈတႃႇၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈဝႃႈ။ ၼႃႇ။ ပေႃးပိူၼ်ႈထႆႁႆႈယဝ်ႉ ထႆၼႃးယဝ်ႉၼႆၵေႃႈ ၽၢၼ်ႇလိၼ်လူင် ပုတ်းယႂ်ႇပုတ်းလူင်ၼၼ်ႉ ၶဝ်ယူႇၸွမ်းၸိူဝ်းၼၼ်ႉၼႆ ႁႃၵိၼ်ႁႃယႅမ်ႉၼႆ။ ၵမ်းၼႆႉ ၼူၵ်ႉဢွၼ်ႇတူဝ်ၼႆႉ မၼ်းသမ်ႉဢမ်ႇႁူႉၵႂၢမ်းမႄႈမၼ်း၊ မၼ်းသမ်ႉဢမ်ႇႁူႉတီႈပွင်ႇၵႂၢမ်းမႄႈမၼ်း၊ မၼ်းၵေႃႈလိူဝ်ၵႂၢမ်းမႄႈ။ မႄႈဝႃႈ ယႃႇပေၵႂႃႇၼႆၵေႃႈ မၼ်းလၵ်ႉလၵ်ႉႁေၵႂႃႇ၊ ၵႂႃႇႁေၵႂႃႇႁႃၵိၼ်။ ဢူဝ်း သမ်ႉၺႃးတၢင်းၵိၼ်မႂ်ႇ မူင်ႈဢွၼ်ႇမႅင်းဢွၼ်ႇ ၵေႃႈသမ်ႉလိူင်ႇၼမ်တၢင်းၵိၼ် မၼ်းၵေႃႈၼမ်ၸူမ်းၵိၼ်။ ယူႇယူႇၶိုၼ်းပွၵ်ႈမႃး မႄႈၶဝ်ဝႃႈတီႈမၼ်းၸၢႆး မႂ်းၵႂႃႇလႂ်မႃး။ ၶႃႈၵႂႃႇႁိမ်းၼႆႉၵူၺ်းၼႆ။ မႂ်းယႃႇပေၵႂႃႇ မၼ်းမီးၽေးၶဵၼ်ၼႃႇၸၢႆးဝႃႈၼႆ။ ၶႃႈၵႂႃႇမႃးလၢႆပွၵ်ႈၵေႃႈ မႄႈႁဝ်းတမ်းႁူႉ ယင်းပဵၼ်သင် မၼ်းဝႃႈၸိူင်ႉၼႆဝႃႈ။ မၼ်းဢမ်ႇၸႂ်ႈတီႈသၢင်ႇထုၵ်ႇၸၢႆးဢိူၺ်း၊ မၼ်းဢမ်ႇၸႂ်ႈပတိရူႇပတေႇသ မၼ်းဢမ်ႇၸႂ်ႈတီႈသၢင်ႇထုၵ်ႇ မႂ်းၵႂႃႇၼႆဝႃႈၼၼ်ႉ ၸၢင်ႈထူပ်းၽေးၶဵၼ်ဢိူဝ်ႈၼႆ။ မၼ်းဢမ်ႇထွမ်ႇၵႂၢမ်းမႄႈမၼ်း။ ထိုင်ၼင်ႇပွၵ်ႈၼိုင်ႈမႃးယဝ်ႉၼႆ မၼ်းၵေႃႈလၵ်ႉလွမ်ႇၵႂႃႇထႅင်ႈ ပူၼ်ႉၶွပ်ႇလႅၼ်ပႅၼ်လိၼ်မၼ်းၼႆၵႂႃႇ။ ပေႃးႁဵတ်းၼၼ်ယဝ်ႉၼႆ ၸင်ႇမီး လႅဝ်တူဝ်ၼိုင်ႈ ႁုင်ႉလူင်ၶဝ်ဝႃႈၼႆၵေႃႈ ၸင်ႇမီးႁုင်ႉတူဝ်ၼိုင်ႈ လႅဝ်တူဝ်ၼိုင်ႈ ဝိုဝ်ႈလူင်းမႃး မၼ်းယွပ်းဢဝ်မၼ်းၵႂႃႇ။ မၼ်းၵေႃႈပႃးၵႂႃႇၼႂ်းမိုဝ်းလႅဝ်ၼၼ်ႉယဝ်ႉၼႆ သဵင်ႁွင်ႉမေႃႈၸဵပ်းၸဵပ်း ၼိူဝ်ၵၢင်ႁၢဝ်ၵေႃႈမႄႈ ၺႅပ်းလူင်းၵႂႃႇ ႁႂ်ႈမၼ်းၵေႃႈႁႆႈၵေႃႈမႄႈ ၵူဝ်တၢႆယဝ်ႉၼႃႇ။ ဢေႃႈ မၼ်းၵေႃႈလၢတ်ႈၵႂၢမ်းႁွင်ႉလူင်းၵႂႃႇ ဢေႃႈ ၵေႃႈဢမ်ႇထွမ်ႇၵႂၢမ်းမႄႈၵေႃႈ ၼၼ်ႉတုၵ်ႉၶယဝ်ႉ ၵမ်းၼႆႉတႄႉ ဝႃႈၸိူင်ႉၼႆဝႃႈၼႆ။ ၵမ်းၼႆႉ မိူဝ်ႈလႂ်ၵူၼ်းႁဝ်းၼႆႉ ပေႃးဝႃႈတုၵ်ႉၶမႃး ၸင်ႇၶုၵ်းၸႂ်လႆႈဢူႈမႄႈၸႃႉႁႃႉ။ မိူဝ်ႈပႆႇပဵၼ်သင်တႄႉ ႁၢမ်းၶႂ်ႈလိူဝ်ၵႂၢမ်းဢူႈမႄႈဝႆႉ ဝႃႈၼၼ်ၼႄႇ။ မၼ်းမိူၼ်ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈ မီးတၢင်းႁူႉၼၼ်ႉၼႃႇၼႆၼႃႇ။ ပေႃးဢူႈမႄႈဝႃႈႁေ ဢမ်ႇၶႂ်ႈထွမ်ႇၼၼ်ႉၼႃႇ ၸၢင်ႈတုၵ်ႉၶ ၸၢင်ႈထူပ်းၽေးဝႃႈၼႆ။ မၼ်းၵေႃႈႁႆႈႁႆႈပွင်ႉပွင်ႉ ဢေႃႈ ၵဝ်ၼႆႉဢမ်ႇထွမ်ႇၵႂၢမ်းဢူႈမႄႈ ၵဝ်လႆႈတူၵ်းၵႂႃႇၼႂ်းမိုဝ်းၶဵၼ်ယဝ်ႉ။ သင်ဝႃႈၵဝ်ထွမ်ႇၵႂၢမ်းဢူႈမႄႈၵဝ်ၼႆတႄႉ ႁုင်ႉလူင်လႅဝ်လူင်ယႂ်ႇတႄႉၼႆၼႆၵေႃႈ ၵဝ်ဢမ်ႇၵူဝ်ၶဝ်ႁဵတ်းဢိတ်းၵူၺ်း ဝႃႈၸိူင်ႉၼႆၵေႃႈမႆႈၼႃႇ။ ပႃးတႄႉၵေႃႈ မၼ်းပႃးၵႂႃႇၼႂ်းမိုဝ်းႁုင်ႉဢဝ် ၸွင်ႇပႃးဢမ်ႇပႃး။ ပႃးၵႂႃႇၼႂ်းမိုဝ်းႁုင်ႉ ၼႂ်းမိုဝ်းလႅဝ် ဢဝ်ၵႂႃႇ လႅဝ်ၵေႃႈ ဢၢင်ႈၵႂႃႇသၵ်းၵိၼ်မၼ်း မိၼ်လူင်းၵႂႃႇၼႂ်းၵၢင်ႁၢဝ် ၺွပ်းလႆႈၼူၵ်ႉဢွၼ်ႇတူဝ်ၼိုင်ႈဢဝ်ၼႆ။ ၵေႃႈမႆႈ ဢေႃႈ မႂ်းဝႃႈႁင်ၼႆ မေႃႈၸဵပ်းၸဵပ်းၼႂ်းမိုဝ်းၵဝ်ၼႆၼႆႉ။ ၵဝ်ဝႃႈ ၵဝ်ၽိတ်းတီႈမၼ်းၼႆဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၵဝ်ၸင်ႇလႆႈၶၢမ်ႇမႂ်းၺွပ်းၵဝ်ၼႆ။ သင်ဝႃႈမႅၼ်ႈတီႈမၼ်းၼႆတႄႉ မႂ်းႁိုဝ်ၵႂႃႇၺွပ်းၵဝ်လႆႈ၊ မႂ်းႁိုဝ်ၵႂႃႇပေႉၵဝ်ဢႃႈ ၼႆဝႃႈၼေႃႈ။ ၼူၵ်ႉမၢၵ်ႇၶိူဝ်မၢၵ်ႇႁႅင်ႈၼႆႉၼေႃႈ ၶႃႈၵႄႇဝႆႉၵွၼ်ႇၼႆၼေႃႈ။ ၵေႃႈမီးၼႂ်းမိုဝ်းပိူၼ်ႈၼႃႇ။ သင်ဝႃႈမႅၼ်ႈတီႈမၼ်းၼႆ ၵဝ်မႃးၵူဝ်မႂ်းႁေပႅၵ်ႇ ဝႃႈၸိူင်ႉၼႆဝႃႈၼႆၼႃႇ။ ၵဝ်ၵၢၼ်ႉသုမ်းမႂ်းၵူၺ်းဢၢႆႈ ဝႃႈၸိူင်ႉၼႆဝႃႈ။ ဢေႃႈ မိူဝ်ႈဝႃးၼၼ်ႉၼႃႇ ပေႃးၼၼ် တီႈယူႇမႂ်းၼႆႉ ပဵၼ်ၵႃႈလႂ်လႃႇၼႆ။ ၵဝ်ယူႇၸွမ်းၽၢၼ်ႇထႆတီႈၼႃးၸိူဝ်းၼၼ်ႉၼႆႉ။ ပေႃးပဵၼ်ၸိူဝ်းၼၼ်ႉတႄႉ ၵဝ်မႃးၵူဝ်မႂ်းၼႆ။ မႂ်းဝႃႈတႄႉႁႃႉၼႆ။ ဝႃႈတႄႉၼႆ။ ထၢမ်မႂ်း ပေႃးၼႆၵေႃႈ ႁတ်းၸၢမ်းၵၼ်တူၺ်းၵႂႃႇၼႆ။ ႁုင်ႉလႅဝ်တူဝ်ၼၼ်ႉၼႃႇ မၼ်းဢဝ်မၼ်းမႃးႁေ ၵေႃႈပွႆႇမႂ်းၵႃႈၼႆႉ ၵႂႃႇၼႆ။ ၵေႃႈယူႇၼႂ်းတီႈယူႇမႂ်းၵႃႈၼႆႉၼႆ။ ၸႂ်ႈဢႃႈ ပဵၼ်ၵႃႈၼႆႉဢႃႈ။ ပေႃးၼႆ မႂ်းတေပၢႆႈလွတ်ႈၵဝ်ယူႇႁႃႉ၊ မႂ်းယူႇၵႃႈၼႆႉ မႂ်းတေဢၢၼ်းတိုၵ်းၵဝ်ၼႆ မႂ်းတေဢၢၼ်းပေႉၵဝ်ယူႇႁႃႉၼႆ။ ပေႉၵႂႃႇၼႆ တူဝ်လဵၵ်ႉလဵၵ်ႉၵွၼ်ႇၵႃႈၼႆႉၼႃႇ။ ပေႃးပေႉၵေႃႈ ဝတ်ႉၵၼ်ၵႃႈႁႃႉၼႆ။ ၵႃႈမႂ်းမိၼ်ၵႂႃႇတၢင်းပုၼ်ႉၵႆဢိတ်းၼႆ ၵဝ်ၵေႃႈမိၼ်ၵႂႃႇတၢင်းပုၼ်ႉၵႆဢိတ်းၼႆ မိၼ်ၼႆၵေႃႈ ယူႇၵေႃႉတၢင်းတၢင်း မၼ်းၼႆႉ ၵႂႃႇၸုၵ်းယူႇၼိူဝ်ၽၢၼ်ႇထႆ ၽၢၼ်ႇလိၼ်လူင်ၼၼ်ႉၼႆႉ ႁွင်ႉတႃႉဝႃႈ မႃးလႄႈ ဢၢႆႈလူင်တူဝ်ၼႆႉ မႂ်းယႂ်ႇၼၼ်ႉၵေႃႈ ယႂ်ႇပႅတ်ႈလၢႆဝႆႉၼႆ ယုင်ႈတေႃးသမၼ်းဝႃႈ ၵေႃႈမႅၼ်ႈၼႃႇ။ ပေႃးဝႃႈ ႁုင်ႉလႅဝ်ယႂ်ႇၼၼ်ႉ သႅဝ်းလူင်းမႃးၸူးၸမ်မၼ်းၼႃႇ မၼ်းမႃးလႅပ်ႈၼႆ ၶဝ်ႈၵႂႃႇၼႂ်းၽၢၼ်ႇလိၼ်ပႅတ်ႈလႄႈ ၸၢင်ႈယွပ်းမၼ်းဝႃႈၼႆ။ ယူႇၵမ်း မွတ်ႇမႅတ်ႈ မွတ်ႇမႅတ်ႈ သွတ်ႇသႅတ်ႇ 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 ၵႂႃႇတၢင်းႁႂ်ႈၶိုၼ်းၵႂႃႇပေႃႇပႅတ်ႈထႅင်ႈတီႈ ၵဝ်မီးတၢင်းၼႆႉၼႆ ဢဝ်မႃးၸိူင်ႉၼႆၼႃႇ။ ႁုင်ႉတူဝ်ၼၼ်ႉၵေႃႈ ဢေႃႈ ႁႃတူၺ်းၸိုဝ်ႈ ၸိုဝ်ႈၶိုၼ်း ဢေႃႈ မၼ်းမီးၵႃႈၼၼ်ႉႁႃႉ လိမ်ၵႂႃႇလိမ်ၶိုၼ်း မၼ်းၵေႃႈယူႇၼိူဝ်ၽၢၼ်ႇထႆၼႆ မႃးလႄႈ ပေႃးမႂ်းႁၢႆႉၵေႃႈ မႃးလႄႈ ပေႃးမႂ်းႁၢႆႉၵေႃႈၼႆ လဵင်ႉၼႂ်းႁွင်ႈ ၸဵပ်းၸဵပ်းၼၼ်ႉၼႃႇ ၸဵပ်းၸဵပ်းၸဵပ်းၼႂ်းႁွင်ႈ ႁွင်ႈၼႆ ႁုင်ႉတူဝ်ၼၼ်ႉၵေႃႈ ၸလမ်မႃး သႅဝ်းလူင်းမႃးထႅင်ႈၵမ်း မၼ်းၵေႃႈ မွပ်ႈမႅပ်ႈၶဝ်ႈၵႂႃႇၼႂ်းၵႄႈၽၢၼ်ႇလိၼ်ၼၼ်ႉ ၸွင်ႇၸၢင်ႈယွပ်းမၼ်း။ ၼၼ်ႉပဵၼ်ပတိရူႇပတေႇသမၼ်း ပဵၼ်တီႈသၢင်ႇထုၵ်ႇပုၼ်ႈတႃႇမၼ်းၼႃႇ။ ႁဵတ်းၼၼ် ႁုင်ႉၵေႃႈ ႁဵတ်းႁိုဝ် ယွပ်းမၼ်းၵေႃႈဢမ်ႇလႆႈ။ မိူဝ်ႈပေႉတၢၼ်ႇၼႆႉ ၵမ်းၼႆႉလႄႈၵေႃႈ လႆႈပတ်ႉၽႂ်းၼႆ ႁၢမ်းပၼ်မႂ်းႁႂ်ႈလႆႈလူးဢႃႈ။ ပေႃးယွပ်းလႆႈၵေႃႈ မႃးလႆႈသိၵ်ႇၵိၼ်ၼိူဝ်ႉၵမ်းလဵဝ်ၼႆ။ ႁုင်ႉတူဝ်ၼႆႉၵေႃႈ သႅဝ်းလူင်းမႃး ၼူၵ်ႉမၢၵ်ႇႁႅင်ႈမၢၵ်ႇၶိူဝ်ၼႆႉၵေႃႈ ၵမ်းၼႆႉလႄႈ မၼ်းတေႁႆႈၵဝ်တႄႉၼႆ ၼႆႉ မၼ်းၵေႃႈႁူႉၵၼ်ၼႆၼႃႇ။ ၵဝ်ဝႃႈ ၵႂႃႇပႅပ်ႈႁိမ်း ၽၢၼ်ႇထႆလူင်ယႂ်ႇယႂ်ႇ ဢၼ်လိၼ်ႁမ်ႉၵႅၼ်ႇၵႅၼ်ႇၼၼ်ႉၼႃႇ။ ၵူႈပွၵ်ႈတႄႉ လိၼ်ႁမ်ႉဢမ်ႇၵႅၼ်ႇ ၵႂႃႇၺႃး ၵႂႃႇၽုၺ်ႇၽုၺ်ႇဝႆႉ။ ပွၵ်ႈၼၼ်ႉလႄႈ ႁမ်ႉပၼ်လိၼ်ၵႅၼ်ႇၵႅၼ်ႇၵေႃႈမႆႈ ၵႂႃႇၺႃးၽၢၼ်ႇထႆဢၼ်ၵႅၼ်ႇၵႅၼ်ႇၼၼ်ႉ ၵႂႃႇၸုၵ်းတီႈႁိမ်းၼၼ်ႉၼႆ။ မႃးၼႄႈ ၵမ်းၼႆႉၵေႃႈ ထၢင်ႇၵဝ်ၵူဝ်မႂ်းၼႄႈ ႁဵတ်းၼႆၼႆႉၼႃႇ။ ၽုင်ႈၵေႃႈ သဵဝ်ႈလူင်းမႃးၸူးမၼ်း ၽႂ်းၽႂ်း မၼ်းထိင်းတူဝ်မၼ်းလႆႈၼႃႇ။ ၼူၵ်ႉႁႅင်ႈ မၢၵ်ႇႁႅင်ႈမၢၵ်ႇၶိူင်ႈ ၸလွတ်ႈၼႆႉ ၶဝ်ႈၵႂႃႇတၢင်းတႂ်ႈၼၼ်ႉ ပႆႇလႆႈ ႁုင်ႈၼႆႉၵေႃႈ ဢဝ်ဢူင်းၵႂႃႇၽႃႇယဵပ်ႉ ၺႃးသႂ်ႇ ၽၢၼ်ႇထႆးလူင် ဢၼ်ၵႅၼ်ႇၵႅၼ်ႇၼၼ်ႉ ဢဝ်ဢူင်းတႅၵ်ႇႁႂ်ႈ ပိၼ်ႇတၢၵ်ႇႁၢႆ ၵွႆၽီမႅတ်ႈၵႂႃႇပုၼ်ႉၼႆဝႃႈၼႆၼႃႇ။ ၵမ်းၼႆႉ ပေႃးဝႃႈ ၼူၵ်ႉႁုင်ႈၼၼ်ႉတၢႆယဝ်ႉၼႆၵေႃႈ ၼူၵ်ႉမၢၵ်ႇႁႅင်ႈမၢၵ်ႇၶိူင်ႈ မႃးၸပ်းၼိူဝ်ၵွင်းလင်မႃး ႁိုဝ် ပဵၼ်ႁိုဝ် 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 ဝႃႈၼၼ်ၼႃႇ။ ၸင်ႇဝႃႈ တီႈယူႇၶႅမ်ႉလႅပ်ႈ တီႈသၢင်ႇထုၵ်ႇ ဢၼ်ဝႃႈၼၼ်ႉၼႆ ႁဝ်းလူဝ်ႇလႆႈမေႃလိူၵ်ႈ။ ပေႃးႁဝ်းမေႃလိူၵ်ႈ တီႈသၢင်ႇထုၵ်ႇၼႆလႄႈ ၵမ်ႈပႃႈတၼိုင်ႈ ႁဝ်းၶတ်းၸႂ်ၼႆ ၼႃႈၵၢၼ်ႁဝ်း ၸွင်ႇမၼ်းတေဢွင်ႇ ဢေႃႈ။ ၵွပ်ႈပိူဝ်ႈၼၼ် ပေႃးပိူၼ်ႈတိုၵ်းသိုၵ်းၼႆ ပိူၼ်ႈႁဵတ်းသင်ၼႆ ပိူၼ်ႈလိူၵ်ႈတီႈယူႇၶႅမ်ႉဢႃႈ။ ၸွင်ႇလႆႈလိူၵ်ႈဢႃႈ ဢမ်ႇလႆႈလိူၵ်ႈဢႃႈ။ လႆႈလိူၵ်ႈ။ ပတိရူႇပတေႇသ ဢၼ်တေငမ်းမႅၼ်ႈလႅၼ်လိၼ်သိုၵ်းၼၼ်ႉၼႆ ပိူၼ်ႈလႆႈလိူၵ်ႈဝႆႉတီႈဢၼ်သုင်သုင် တီႈဢၼ်မုင်ႈႁၼ်ၵူႈတီႈၵူႈတၢင်းၼႆ။ ပေႃးပဵၼ်ၸိူင်ႉၼၼ်မႃး မၼ်းၸင်ႇတေၸၢင်ႈပေႉလႆႈၽူႈၶဵၼ်ၼႆ။ ပေႃးဢမ်ႇၼၼ်တႄႉ ၵႂႃႇယူႇတီႈဢမ်ႇသၢင်ႇထုၵ်ႇၼႆတႄႉ မီးဢဵၼ်ႁႅင်းပဵၼ်ၵႃႈႁိုဝ်ၵေႃႈ ၸွင်ႇတေပေႉပိူၼ်ႈလႆႈ ပေႉပိူၼ်ႈလႆႈ။ ၵွပ်ႈပိူဝ်ႈၼၼ် ပတိရူႇပတေႇသ ဢၼ်ဝႃႈၼၼ်ႉ မၼ်းလမ်ႇလွင်ႈ တႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းလၢတ်ႈလွင်ႈၵႃႉၵႃႉၶၢႆၶၢႆ ႁဝ်းဝႃႈၸိူင်ႉၼႆလႃႈ။ ၵႃႉၵႃႉၶၢႆၶၢႆၼႆ တီႈဢၼ်တေလႆႈဢုတ်ႉၸႃႇ တီႈဢၼ်ၵႃႉၶၢႆၼၼ်ႉ တီႈယူႇႁဝ်း သမ်ႉဢမ်ႇၺႃးသၢပ်ႇဝဵင်း သမ်ႉဢမ်ႇၺႃးတီႈၵူၼ်းၵိုၼ်းၼႆ ၸွင်ႇမၼ်းတေၶၢႆလီ ၶၢႆလီ။ သဵင်ႁဝ်းၶိုၵ်ႉၶိုၵ်ႉၶႅမ်ႉၶႅမ်ႉ တၢၼ်ႇလႂ်ၵေႃႈလႆႈ မၼ်းၶၢႆလီ။ ပေႃးဝႃႈၺႃးတီႈဢၼ်သၢင်ႇထုၵ်ႇ ၺႃးၼႂ်းၵၢင်ဝဵင်း ၺႃးတီႈၵူၼ်းၵိုၼ်းၼႆၵေႃႈ ပိူၼ်ႈဝႃႈၸိူင်ႉႁိုဝ် တီႈၵူၼ်းၵိုၼ်း တီႈငိုၼ်းၶွၼ်ႇၼႆ ၸွင်ႇၸႂ်ႈ။ ပေႃးၺႃးၽၢႆႇၼႃႈၵၢတ်ႇႁႃႉ ၺႃးသႂ်ႇႁိမ်းၸဵင်ႇၵၢတ်ႇဢၼ်ၼၼ်ႉ ၸိူင်ႉၼႆ ၺႃးတီႈၵူၼ်းၶဝ်ႈၵူၼ်းဢွၵ်ႇႁႃႉၼႆလႄႈၵေႃႈ ၵူၼ်းၼႆႉ ပေႃးတဵမ်သႅင်ႇႁဝ်းဢေႃႈ ႁဝ်းၶၢႆၶူဝ်းၵေႃႈ မၼ်းၺႃးတီႈသၢင်ႇထုၵ်ႇလႄႈ ၼႆႉပဵၼ်ပုၼ်ႈတႃႇ မုၼ်ယႂ်ႇမႂ်ႇသုင် ပဵၼ်တီႈမင်ႇၵလႃႇလီယဝ်ႉၼႆ။ ၼႆႉ ၸင်ႇဝႃႈ ၵွပ်ႈပိူဝ်ႈၸိူင်ႉၼႆ တီႈဢၼ်သၢင်ႇထုၵ်ႇၼၼ်ႉၼႆႉ ႁဝ်းလူဝ်ႇလႆႈၶတ်းၸႂ်ဝႄႈယဝ်ႉ။ တီႈဢၼ်သၢင်ႇထုၵ်ႇၼၼ်ႉ ပဵၼ်တီႈလႂ်ၼႆ ႁဝ်းဢွၼ်ၵၼ်ဝႃႈၸွမ်း။ တီႈႁၢမ်းယတၼႃႇ ၵူၼ်းမိၵ်ႉသႃႇ သုရႃႇတီႈၵူၼ်းၵူမ်ႈ တီႈႁၢမ်းယတၼႃႇ ၵူၼ်းမိၵ်ႉသႃႇ သုရႃႇတီႈၵူၼ်းၵူမ်ႈ တီႈႁၢမ်းယတၼႃႇ ၵူၼ်းမိၵ်ႉသႃႇ သုရႃႇတီႈၵူၼ်းၵူမ်ႈ မေႃယႃႁႃယၢပ်ႇ ယုင်းမႅင်းတၢပ်ႇ ယၢပ်ႇပိင်ႇၺႃႇဢမ်ႇလူမ်ႈ မေႃယႃႁႃယၢပ်ႇ ယုင်းမႅင်းတၢပ်ႇ ယၢပ်ႇပိင်ႇၺႃႇဢမ်ႇလူမ်ႈ မေႃယႃႁႃယၢပ်ႇ ယုင်းမႅင်းတၢပ်ႇ ယၢပ်ႇပိင်ႇၺႃႇဢမ်ႇလူမ်ႈ။ ဢၼ်ဝႃႈ တီႈဢၼ်သၢင်ႇထုၵ်ႇၼၼ်ႉၼႆႉ ပဵၼ်ၵႃႈလႂ်ၼႆ တီႈႁၢမ်းယတၼႃႇၼႆႉ တီႈဢၼ်မီးယတၼႃႇသၢမ်ပႃး တီႈဢၼ်ဢမ်ႇမီးၽြႃး တြႃး သင်ႇၶႃႇ ယတၼႃႇမျၢတ်ႈၸဝ်ႈသၢမ်ပႃးၼၼ်ႉၼႆႉ ဢၼ်ၼႆႉပဵၼ်တီႈဢၼ်ဢမ်ႇသၢင်ႇထုၵ်ႇဝႃႈ ၼေႃႈ။ ႁဝ်းမႃးၵိူတ်ႇၺႃး တမ်ႈတီႈသိုင်ႇတိူင်းမိူင်းတႆး သႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၼႆၼႆႉ လႆႈဝႃႈပဵၼ်တီႈသၢင်ႇထုၵ်ႇပုၼ်ႈတႃႇႁဝ်းယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းသမ်ႉၵႂႃႇထၢင်ႇယႂ်ႇမိူင်းပိူၼ်ႈၼႆႉ ၶႂ်ႈၵႂႃႇမိူင်းပိူၼ်ႈၼႆၼၼ်ႉ တေၵႂႃႇၺႃးၵႃႈလႂ်ၼႆ တေၵႂႃႇၺႃးတီႈဢၼ်ဢမ်ႇသၢင်ႇထုၵ်ႇ တီႈႁၢမ်းယတၼႃႇၼႆႉ။ ပေႃးႁၢမ်းယတၼႃႇယဝ်ႉ ဢမ်ႇမီးၽြႃး တြႃး သင်ႇၶႃႇၼႆ မိူင်းၼၼ်ႉၼႆႉၵေႃႈ မၼ်းဢမ်ႇၵတ်းယဵၼ်ၸႂ်။ ၵွပ်ႈပိူဝ်ႈၸိူင်ႉၼႆ တီႈႁၢမ်းယတၼႃႇၼႆႉ ပဵၼ် ဢပတိရူႇပတေႇသၼႆႉ ပဵၼ်တီႈဢၼ်ဢမ်ႇသၢင်ႇထုၵ်ႇ။ သမ်ႉၼႂ်းၵႄႈၵၢင် ၵူၼ်းမိၵ်ႉသႃႇ ၵူၼ်းဢၼ်ဢမ်ႇယုမ်ႇၽြႃး တြႃး သင်ႇၶႃႇၸိူဝ်းၼၼ်ႉ ၼႆႉပဵၼ်ၵူၼ်းမိၵ်ႉသႃႇၼႆႉ ႁဝ်းၵႂႃႇယူႇၼႂ်းၵႄႈၶဝ်ၼႆၵေႃႈ ၼႆႉပဵၼ်တီႈဢၼ်ဢမ်ႇသၢင်ႇထုၵ်ႇဝႃႈ။ ႁဝ်းၵႂႃႇယူႇၼႂ်းၵႄႈ ဢၼ်ပဵၼ်မိၵ်ႉသႃႇတိတ်ႉထိၼၼ်ႉၼႆ ၸႂ်ႁဝ်းၸွင်ႇတေလႆႈၵတ်းယဵၼ် ဢမ်ႇလႆႈၵတ်းယဵၼ် ၼႆၵေႃႈ တီႈဢမ်ႇသၢင်ႇထုၵ်ႇဝႃႈ။ သုရႃႇဝႃႈ သုရႃႇတီႈၵူၼ်းၵူမ်ႈ ၵူၼ်းဢၼ်ၵႂႃႇၵူမ်ႈၵိၼ်လဝ်ႈ ၵူၼ်းဢၼ်ၵိၼ်လဝ်ႈၼၼ်ႉၼႆ ဢွင်ႈတီႈပိူၼ်ႈၵိၼ်လဝ်ႈ သူႇယႃႈ ယႃႈမဝ်းၵမ်ၸိူဝ်းၼၼ်ႉၼႆ ၸွင်ႇမၼ်းတေပဵၼ်တီႈသၢင်ႇထုၵ်ႇ ၼႆၵေႃႈဢမ်ႇသၢင်ႇထုၵ်ႇၼႆ ၼႆႁဝ်းလူဝ်ႇလႆႈဝႄႈဝႃႈၼႆ တီႈဢမ်ႇသၢင်ႇထုၵ်ႇၼႆၼေႃႈ။ သမ်ႉ မေႃယႃႁႃယၢပ်ႇၼႆ မၢင်တီႈ မၢင်တီႈ ဢမ်ႇမီးမေႃယႃၼႆ သမ်ႉၸွင်ႇတေသၢင်ႇထုၵ်ႇ။ ၵူၼ်းႁဝ်းၼႆႉ ပေႃးပဵၼ်မႃးၼႆ မၢင်ပွၵ်ႈႁဝ်းထၢင်ႇဝႃႈ မၼ်းၶိုၵ်ႉၼႆၵေႃႈ ၸၢင်ႈပိၼ်ႈလူမ်ႉပလိုၵ်ႉၼႆၵေႃႈလူး ၸွင်ႇၸၢင်ႈလူမ်ႉပလိုၵ်ႉ ၸၢင်ႈလူမ်ႉပလိုၵ်ႉ ၸၢင်ႈပိူၼ်ႈဢဝ်ၵႂႃႇသႂ်ႇၼႂ်းလိၼ်ပႅတ်ႈယဝ်ႉ။ ၸင်ႇဝႃႈ ပေႃးဢမ်ႇမီးမေႃယႃၼႆ ပဵၼ်ဢိတ်းဢွၼ်ႇဢွတ်းၼိုင်ႈၵေႃႈယဝ်ႉ မၢင်ပွၵ်ႈၸၢင်ႈပဵၼ် ဢၼ်ယႂ်ႇဢၼ်လူင်ႁေ ႁဝ်းၸၢင်ႈလူႉသုမ်း ၸီးဝိတ်ႉသၢႆၸႂ်ႁဝ်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ မေႃယႃႁႃႈယၢင်ႇ ယုင်းမႅင်းတၢပ်ႇၼႆဝႃႈ။ ပေႃးဝႃႈယုင်း တီႈၼၼ်ႈ ယုင်းၵေႃႈႁႅင်းၼမ်ၼႃႇ၊ မႅင်းၵေႃႈၵႆႉၸီႈၵႆႉၶူပ်းတၢပ်ႇၼႆၼႆ ၵွပ်ႈပိူဝ်ႈၼၼ် ပေႃးလီယူႇဝႃႈၼၼ်ၼႃႇ။ ၼႆႉ မၼ်းပဵၼ်တီႈပတိရူႇပတေႇသ ဢမ်ႇၸႂ်ႈႁႃႉၼႆ ယေႃးၵီႇၶဝ်ၶႅၼ်းႁူႉလီသေပိူၼ်ႈဢဝ်ၼႆ ၸွင်ႇႁူႉဢမ်ႇႁူႉ။ ပေႃးႁဝ်းၼင်ႈၵၢၼ်တြႃး ပေႃးယုင်းၼမ်ၼႃႇၼႆ ၸွင်ႇသၢင်ႇထုၵ်ႇ ၸွင်ႇတေလႆႈသမႃႇထိ။ ပဵၼ်သမႃႇထိ ပဵၼ်သမႃႇတိၵေႃႈယဝ်ႉ ၵုမ်ႇႁႃတိယုင်းၼၼ်ႉၼႃႇ။ ယဝ်ႉ ပေႃးယုင်းၼမ်ၼႃႇၼႆၵေႃႈ ႁဝ်းလူဝ်ႇၵၢင်သုတ်းဢိူဝ်ႈၼေႃႈ။ ပေႃးမႅင်းၼမ်ၼႃႇၼႆၵေႃႈ ႁဵတ်းၵၢၼ်တြႃးၵေႃႈ သမ်ႉဢမ်ႇသၢင်ႇထုၵ်ႇၼေႃႈ။ ယုင်းဝႃႈ မႅင်းဝႃႈ မႅင်းပိၵ်ႇလၢႆးဝႃႈ ၸိူဝ်းၼႆႉၼႆ ဢၼ်ၼႆႉၵေႃႈ မၼ်းဢမ်ႇသၢင်ႇထုၵ်ႇဝႃႈ ႁဝ်းမႃးတူၺ်းတီႈၼႂ်း ဢၼ်ပဵၼ်ၸဝ်ႈဝေႇသၼ်ႇတရႃႇၼၼ်ႉၼႆႉ ဝၢႆးသေပူႇၽၢမ်း ယွၼ်းလူႇၶႃႈမႄႈ ၺွပ်းဢဝ်ၶႃႈပီႈၼွင်ႉ ပွၵ်ႈမႃးမိူဝ်းၼၼ်ႉၼႆႉ ၽိူဝ်ႇဝႃႈၽႅဝ်မႃးတီႈမိူင်းပူႇၼၢႆးၶဝ်ယဝ်ႉၼႆႉ ပူႇၶဝ်ၶိုၼ်းသိုဝ်ႉဢဝ်မူတ်းမူတ်း သိုဝ်ႉဢဝ်ၶႃႈပီႈၼွင်ႉ လႅၵ်ႈဢဝ်ႁေ ပူႇၽၢမ်းၵေႃႈၵိၼ်လူင်ၼႃႇ ဢဝ်ပူႇမၼ်းတႅၵ်ႇတၢႆပႅတ်ႈၼႆႉ။ ၵမ်းၼႆႉ မိူဝ်ႈၶႃသွင်ၵေႃႉပီႈၼွင်ႉ ၽႅဝ်မႃးတီႈပူႇၶဝ်ၼၢႆးၶဝ်ၼၼ်ႉၼႆႉ ပူႇၼၢႆးၶဝ်ထၢမ် ပဵၼ်ႁိုဝ် သူၵႂႃႇယူႇတီႈၼႂ်းထိူၼ်ႇၼၼ်ႉၼႆႉ ၼႂ်းထိူၼ်ႇဝၢင်းၵပႃႇလူင်ၼၼ်ႉ ၸွင်ႇမၼ်းၶႅမ်ႉလႅပ်ႈယူႇႁႃႉ ၸွင်ႇမၼ်းသၢင်ႇထုၵ်ႇႁႃႉၼႆ ပူႇၼၢႆးၶဝ်ထၢမ်။ ၶဝ်ၵေႃႈဝႃႈ ၶႅမ်ႉလႅပ်ႈဢေႃႈ ပူႇဢိူၺ်းၼၢႆးဢိူၺ်းၼႆဝႃႈ။ သဵင်ၼူၵ်ႉဢွၼ်ႇၵေႃႈ လီထွမ်ႇၼႃႇ၊ သဵင်ၼမ်ႉႁူၺ်ႈၼမ်ႉႁွင်ႈဢွၼ်ႇၼႆၵေႃႈ လီထွမ်ႇၼႃႇ၊ ၼမ်ႉၵေႃႈၵတ်းယဵၼ်ၸႂ် တီႈယူႇၵေႃႈၸိုၼ်ႈသႂ်၊ ယုင်းၵေႃႈဢမ်ႇၼမ် မႅင်းၵေႃႈဢမ်ႇၼမ်ၶႃႈၼႆ။ ၶႃသွင်ၵေႃႉပီႈၼွင်ႉ လၢတ်ႈပႃးၵႂၢမ်းၶေႃႈၼႆႉၶေႃႈၼိုင်ႈ။ လႄႈၵေႃႈ ပေႃးၸိူင်ႉၼႆ တီႈဢၼ်ယုင်းမႅင်းမူတ်ႉၸိူဝ်းၼႆႉ ဢမ်ႇလိူင်ႇၼၼ်ႉၼႆ ဢၼ်ၼႆႉၵေႃႈ လႆႈဝႃႈပဵၼ်တီႈသၢင်ႇထုၵ်ႇဝႃႈၼေႃႈ။ တႄႇဝႃႈ ပေႃးဝႃႈ ၵႂႃႇၺႃးတီႈယုင်းၼမ်ၼႆ ႁဝ်းႁဵတ်းၵၢၼ်တြႃးၼႆ ၸႂ်ႁဝ်းဢမ်ႇၼိမ်လႆႈ၊ ၸွင်ႇတေၼိမ်လႆႈ၊ ဢမ်ႇၼိမ်လႆႈ။ ပေႃးဝႃႈ မႅင်းလိူင်ႇၼႆ မႅင်းတွမ်ၼႃႇ မႅင်းၶူပ်းၼႃႇ မႅင်းၵၢပ်ႈၼႃႇၼႆၵေႃႈ ႁဵတ်းၵၢၼ်တြႃး ၸွင်ႇတေသၢင်ႇထုၵ်ႇ၊ ဢမ်ႇသၢင်ႇထုၵ်ႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵၢၼ်တြႃးၼၼ်ႉ လႃႈလီႈ ၵႂႃႇႁဵတ်းၵႂႃႇၼႆ ဢမ်ႇလႆႈ၊ ႁဝ်းလူဝ်ႇလႆႈလိူၵ်ႈတီႈမၼ်း။ တေလႆႈႁဵတ်းသင်ၵေႃႈ လိူၵ်ႈတီႈမၼ်း။ ပေႃးဢမ်ႇလိူၵ်ႈၼႆ ၵႂႃႇၺႃးယုင်းမႅင်းတၢပ်ႇၼႆတႄႉၵေႃႈ လၢပ်ႇၽိဝ်းယဝ်ႉဢေႃႈ။ တေလၢပ်ႇဢမ်ႇလၢပ်ႇ။ မီးမုၼ်ၸဝ်ႈပၢင်ႇၼႆႉ မၼ်းၵေႃႈတူၺ်းလိၵ်ႈတူၺ်းလိၵ်ႈႁေ မၼ်းၵေႃႈဝႃႈ ယုင်းၸိူဝ်းၼႆႉ ၶဝ်ဢမ်ႇမီးတၢင်းၵိၼ်သင်ၼႆ၊ မၼ်းသမ်ႉပဵၼ်ၵူၼ်းႁဵတ်းၵၢၼ်တြႃးၵေႃႈ ၶဝ်ဢမ်ႇမီးတၢင်းၵိၼ်သင် လိူဝ်သေၵိၼ်လိူတ်ႈၵူၼ်းၼႆ သေၶိုၼ်းၶိုၼ်းၼႆ ၵေႃႈတေလူႇလိူတ်ႈပၼ်ၶဝ်ဢေႃႈ မၼ်းဝႃႈၸိူင်ႉၼႆဝႃႈၼႆၼႃႇ။ တေလူႇလိူတ်ႈပၼ်ၽႂ်၊ လူႇလိူတ်ႈပၼ်ယုင်းဝႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမီးၸႂ်ဢီးလူၼႆတႄႉၵေႃႈ ထုၵ်ႇလီလူႇၵေႃႈယဝ်ႉၼေႃႈ။ ၵမ်ႈၽွင်ႈၼႆႉ သမ်ႉႁဵတ်းသင် ၶဝ်သမ်ႉလူႇလိူတ်ႈၶဝ်ဢႃႈ၊ လူႇလိူတ်ႈၶဝ်ပဵၼ်တဝ်ႈ ပဵၼ်တဝ်ႈ ဢၢၼ်ႇပွင် သမ်ႉဝႃႈမၼ်းပဵၼ် 20 30 50 ပေႃးယုင်းမႃးၶူပ်းၶဝ်လႄႈ သမ်ႉတိုၵ်ႉၵႂႃႇပပ်ႉတၢႆယူႇၼႆၵေႃႈ သမ်ႉပေႃးမႅၼ်ႈၵေႃႈလူး။ ၶဝ်သမ်ႉဝႃႈ ၶဝ်ပဵၼ်ၵူၼ်းလူႇလိူတ်ႈ ယုင်းမၼ်းမႃးၸုပ်ႇဢဝ်ဢိတ်းဢွၼ်ႇဢွတ်းၵူၺ်းၼႆၼေႃႈ။ ၶဝ်သမ်ႉၵႂႃႇပပ်ႉတၢႆၼႆ ၼႆၵေႃႈ ထုၵ်ႇလီဝူၼ်ႉၼႃႇၵႃႈ။ ဢၢႆႈမုၼ်ၸဝ်ႈပႃးၼၼ်ႉလႄႈ မၼ်းဝႃႈ ၵေႃႈလႆႈလူႇလိူတ်ႈပၼ်ယုင်းၶမ်ႈၼႆႉတႄႉၼႆ ဢထိထၢၼ်ႇမၼ်းၼေႃႈ ၶႂ်ႈႁႂ်ႈဢွင်ႇၼႆၼေႃႈ ၼႆဝႃႈ။ ၵူၺ်းၵႃႈ ၵေႃႈသမ်ႉၵူဝ်ဢမ်ႇပေႉၸႂ် ၵေႃႈတေႁဵတ်းႁိုဝ်ဢေႃႈၼႆ မၼ်းၵေႃႈၸင်ႇလၢတ်ႈပိူၼ်ႈဝႆႈၽြႃးယဝ်ႉၼႆ ၵေႃႈလၢတ်ႈၸဝ်ႈသၢင်ႇၸဝ်ႈၸၢင်းၶဝ် ၸဝ်ႈသၢင်ႇၸဝ်ႈၸၢင်းၶဝ် မိူဝ်ႈၼႆႉ ႁဝ်းတေႁဵတ်း ပရိၸႃႇၵဢၼ်ၼိုင်ႈ ပရိၸႃႇၵလေႃးႁိတ်ႇၼႆဝႃႈ ပရိၸႃႇၵလိူတ်ႈ လူႇလိူတ်ႈႁဝ်းပၼ်ယုင်း ႁႂ်ႈလႆႈၵုသူဝ်ႇၼႆ။ ၸဝ်ႈသြႃႇ ယႃႇပေႁဵတ်းၶႃႈ ပေႃးယုင်းၶူပ်းၼႆ ၵူဝ်ပဵၼ်ၼၢဝ်ၼူၵ်ႉဢေႃႈ ဝႃႈၸိူင်ႉၼႆ တီႈမၼ်းဝႃႈၼႆၼေႃႈ။ ၵူဝ်ပဵၼ်သင်ၵေႃႈ ၵူဝ်ပဵၼ်ၼၢဝ်ၼူၵ်ႉၼႆ။ ၵေႃႈယဝ်ႉၵႂႃႇ လူႇၶိုၼ်းၼိုင်ႈၵေႃႈ မၼ်းပဵၼ်သင် သထၢင်ႇဝႃႈ ၽႂ်ႁႅင်းယႂ်ႇဝႆႉၼေႃႈ။ ယႃႇပေႁဵတ်းၶႃႈ ၸဝ်ႈသြႃႇၼႆ။ ၽူႈပိူၼ်ႈဝႃႈ ယႃႇပေႁဵတ်း ၵူၼ်းသမ်ႉၶႂ်ႈႁဵတ်းၼႆႁိုဝ်၊ သမ်ႉၶႂ်ႈယိုၼ်ႈၶွင်ႈ ယွင်ႈၶိုၼ်ႈဢိတ်းၼၼ်ႉၵႃႈ။ ယႃႇပေႁဵတ်းၶႃႈ သြႃႇၸဝ်ႈဢိူၺ်းၼႆ ၵူဝ်လႆႈယေႃးၵႃႇတၢင်းပဵၼ် ယွၼ်ႉမၼ်းဢေႃႈ။ ၵၢင်ၸႂ်ၵေႃႈမီးယူႇလူး၊ ယႃႇပေႁၢမ်ႈတၢပ်ႈ ပိူၼ်ႈၶႂ်ႈႁဵတ်းၵၢၼ်လီၵုသူဝ်ႇၼႆ ယႃႇပေႁၢမ်ႈတၢပ်ႈသူဝႃႈ။ ၵေႃႈလႆႈၵႂႃႇလူႇဢႃႈ ၶမ်ႈၼႆႉလႄႈ။ ပေႃးၵဝ်ၵႂႃႇၼႆ သူၵေႃႈမႃးၸွမ်း။ ၵဝ်သမ်ႉၵူဝ်ဢမ်ႇပေႉၸႂ်ၵဝ် ဢထိထၢၼ်ႇၵဝ် ၵူဝ်မၼ်းလူႉၼႆ။ ပေႃးၵႂႃႇယဝ်ႉၼႆ ၵႂႃႇၽႅဝ်ၼႂ်းၵၢင်ၼႃးၼၼ်ႉ ၼႂ်းၵၢင်ဝၢင်းၵျွင်းတၢင်းတႂ်ႈပုၼ်ႉၼႆ သူမတ်ႉၵဝ်ဝႆႉၼႃႇ ဢဝ်မႃးၸိူင်ႉၼႆၼႆ။ မတ်ႉမိုဝ်းမၼ်းဝႆႉၼႆဝႃႇ၊ ၸႂ်ႉမတ်ႉမိုဝ်းမၼ်း ႁႂ်ႈဢၼ်ၵူဝ်တူပ်းၼႆဝႃႇ၊ ၵူဝ်ၺႃးတူပ်းယုင်းၶွင်မိုဝ်းၵေႃႈ လႆႈၽႂ်းမႃးၸဵမ်မိူဝ်ႈလႂ်မႃးၼႆဝႃႇ။ ပေႃးၶူဝ်းမိတ်ႈမၼ်းၶႂ်ႈပၢပ်ႇတိၵ်းတိၵ်းၼႆဝႃႇၼႃႇ၊ ၵေႃႈၵူဝ်မိုဝ်းၵေႃႈဢမ်ႇထိင်းလႆႈၼႆ သူမတ်ႉမိုဝ်းၵေႃႈဝႆႉၼႃႇ၊ မတ်ႉဝႆႉလီလီ မတ်ႉပၢင်းႁူဝ်မႃႇၵေႃႈ ၸိူင်ႉၼႆ လီလီငၢမ်းငၢမ်းၼႆ ယႃႇပေႁႂ်ႈမိုဝ်းၵေႃႈလႆႈတူင်ႉၼႆ။ ဢမ်ႇလီႁဵတ်းၶႃႈယဝ်ႉ ၸိူင်ႉၼၼ် သြႃႇၸဝ်ႈၼႆ ဢဝ်ဝတ်ႉလႃႈ ၵေႃႈၶႂ်ႈလူဢဝ်ၼႆၼႆၼႃႇ။ ၶျႃႉသင်ႇၵၢၼ်းမႃးႁႂ်ႈလီလီၼင်ႈၼႆႉ ဢထိၵ်ႉထၢၼ်ႇလူယုင်းဝႃႈၵေႃႈ ၸဝ်ႈသင်ႇၶဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ သမ်ႉပဵၼ်လုၵ်ႈဢွၼ်ႇမတ်ႉဢႃႈ မၼ်းၵေႃႈဢမ်ႇၵႅၼ်ႇၼႃႇ မတ်ႉတႄႉတႄႉဝႃႈဝႃႈ မၼ်းၵႅၼ်ႇၵႅၵ်ႉ ဢမ်ႇၸၢင်ႈႁဵတ်းႁိုဝ်လွၼ်ႉ။ ၽိူဝ်ႇဝႃႈၼင်ႈၼႆ သူမိူဝ်းလႄႈၵေႃႈ မိူဝ်း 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 ၼႆၵေႃႈမႆႈၼႃႇ။ ယုင်းၵေႃႈမႃးပၼ်ႇဝႄႈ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  တၢင်းၵိၼ်ႁဝ်းမႃးၼမ်ၼႆၼေႃႈ ၼႆ ၸၢမ်းတႄႉ ဢထိၵ်ႉထၢၼ်ႇၵႂႃႇၼႆလႄႈ ယုင်းၵေႃႈမႃးၸၢမ်းတူၺ်းၼႃႇ။ ၵေႃႈမႆႈ ဝတ်ႉဝတ်ႉ ယုင်းၵေႃႈမႃးၶူပ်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 း မၼ်းၵေႃႈ ပဵၼ်ႁႃႉ လူ ပဵၼ်ႁႃႉ တႄႉပဵၼ်ႁိုဝ်ပဵၼ် လူယုင်းဝႃႈၼႃႇ လူ ပဵၼ်ႁိုဝ်ပဵၼ် လူတိၵ်းတိၵ်းၵေႃႈ တိုၵ်ႉမၼ်းၼႆႉ ၶူပ်းၵေႃႈ ဢဝ်ၵႂႃႇ ၵိၼ်ၵေႃႈ မၼ်းသဵင်ႈတဝ်ႈ ႁၼ်ဝႃႈၸိူင်ႉၼႆဝႃႈၼႆၼႃႇ။ ဝတ်ႉဝတ်ႉဝတ်ႉ လူ ၵွႆႈၵွႆႈ ၵျၢမ်းမႃးတႄႉ မၼ်းတေလႆႈယုင်းဢွၼ်ႇငႆႈၼေႃႈ ယုင်းဢွၼ်ႇယုင်းဢဵၼ်ႇၼႃႇ တႄႉဝႃႈ ယုင်းလူင်ယုင်းလၢင်ၵေႃႈမႃးၵေႃႈမႆႈၼေႃႈ။ သဵင်ၵေႃႈမႃးမေႃးႁိမ်းႁူၼႆႉတိၵ်းတိၵ်း ၵမ်းမႃးၸႂ်ၶႂ်ႈဢၢၼ်းမႃးၼႃႇ။ သူၶူပ်းၵေႃႈၶူပ်းလူး ယႃႇပေမႃးမေႃးႁိမ်းႁူၼႆႉ ဢဝ်မႃးၵႃႈၼႆႉၼႃႇ။ ယုင်းၶူပ်းမႃးၶူပ်းမႃး သူၶူပ်းၵေႃႈၶူပ်း ၶူပ်းၵႂႃႇလီလီ ယႃႇပေပၼ်မၼ်းၶူပ်းလူး ဝႃႈၸိူင်ႉၼႆၵေႃႈ ထၢမ်ၸွင်ႇသိုဝ်ႈမဵဝ်းမၼ်း ၸႃႉၶူပ်းမူတ်းတိၵ်းတိၵ်းဢႃႈ ၵမ်းၼႆႉ ၸႃႉၵႂႃႇသင်မႃး ယုင်းၼႆႉ လုၵ်ႉသႂ်ႇ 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 ပေႃးၼၼ် ၽိုင်ႈဢဝ်ၵေႃႈမႆႈ လူဝ်ႇ လိူဝ်ၸႂ်ၼႃႇ တေလုၵ်ႉၵေႃႈဢမ်ႇၸၢင်ႈၵေႃႈမႆႈၼႃႇ။ ၶၢင်ၵေႃႈသမ်ႉၼဵတ်းၼဵတ်းၼႃၼႃပႆ တေလုၵ်ႉၵေႃႈဢမ်ႇၸၢင်ႈ တေယၢင်ႈၵေႃႈဢမ်ႇပဵၼ်ႁိုဝ်။ ၵႂႃႇသင်မႃး မၼ်းၸၢင်ႈႁဵတ်းႁိုဝ် ၵမ်းမႃး သဵင်ႁွင်ႉဢွၵ်ႇမႃးၵေႃႈမႆႈ ၸဝ်ႈသၢင်ႇ မႃးဢဝ်ၵႂႃႇလႄႈ။ မႃးဢဝ်ၵႂႃႇလႄႈ သဵင်ႁွင်ႉမေႃႈဢိူၺ်း။ ၸဝ်ႈသၢင်ႇၶဝ် ပေႃးၼွၼ်းလပ်း ႁွင်ႉတိၵ်းတိၵ်း။ ၸဝ်ႈသၢင်ႇၶဝ် တိုၼ်ႇၼႅတ်ႈဢႅၼ်ႇလူင်းမႃး ဢဝ်ၵၼ်တႆႈၾႆးမႃး ႁဵတ်းသင်ၶႃႈ ၸဝ်ႈသၢင်ႇၼႃႇ။ ဢၢႆႈ လိတ်ႈဢႃႈ လိတ်ႈမႃးၼႆႉၼႃႇ ၸိုင်ဝႃႈ ၸဝ်ႈသၢင်ႇ ဢထိၵ်ႉထၢၼ်ႇတေႃႇမိူင်းလႅင်း။ လိတ်ႈဝႆးဝႆးၶႃႈ ၼႆၼႃႇ ၸိုင်ဝႃႈ ၸဝ်ႈသၢင်ႇ ဢထိၵ်ႉထၢၼ်ႇတေႃႇမိူင်းလႅင်းလႃႇၼႆ။ လိတ်ႈဢႃႈၵေႃႈဝႃႈ ၼႆၵေႃႈၼႆၼႃႇ ႁဵတ်းၸႃႉပိူၼ်ႈမႃးၼႃႇ။ ပိူၼ်ႈၵေႃႈဢမ်ႇလိူဝ်လႆႈ မၼ်းပဵၼ်သြႃႇတေႃႇပိူၼ်ႈၼႃႇ ၼႆၼႃႇ။ ပိူၼ်ႈၵေႃႈမႃးလိတ်ႈပၼ် ၸဝ်ႈၶဝ်ၵျွင်းထမ်ႇမယုင်ႇၵေႃႈ ယႃႇပေႁဵတ်းၼၼ်ၼႆၼႃႇ ၼႃႈတွင်းပၢၼ်ႇဝႆႉၼႃႇ ယႃႇပေဝႃႈဢွႆႇယုင်း ယႃႇပေဝႃႈၼၼ်ၼႃႇ ယႃႇပေၸႂ်ႉပိူၼ်ႈမတ်ႉႁဝ်းဝႆႉ။ ၵမ်းၼႆႉ ၽိူဝ်ႇပိူၼ်ႈလိတ်ႈမၼ်းယဝ်ႉၼႆ ၵမ်းၼႆႉ ၸဝ်ႈသၢင်ႇၶဝ်ၵေႃႈ မိူဝ်းၶူဝ်ၶိၵ်ႉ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 ၼႂ်းၶၢၼ်း ႁင်းပႃႇႁင်းမၼ်းၼႆၼႃႇ။ ၵၢင်ၼႂ်မိူင်းလႅင်းမႃး ၸဝ်ႈသၢင်ႇၶဝ်ၵေႃႈ တုင်းသွမ်းမႃးၵေႃႈ မွၵ်ႇၵူၼ်းဝၢၼ်ႈ ပိူၼ်ႈႁူႉမူတ်းဢႃႈ ပိူၼ်ႈၵၼ်မႃးၵျွင်းၼႃႇ။ ၶႂ်ႈဝႃႈ သြႃႇၸဝ်ႈလူႇလိူတ်ႈၼႆမႃးၼႆၼႃႇ ၸွႆႈလႄႈႁူႉဢႃႈ။ ၸဝ်ႈသၢင်ႇၵပီႇၶဝ်မႃးမွၵ်ႇ ဢၢႆႈ ၶဝ်ၸိူင်ႉၼႆမႃး ႁဵတ်းၼႆၼႃႇ။ တၵႃႇၸဝ်ႈသၢင်ႇမဵဝ်းမေႃလႅၼ်ၵေႃႈ ဢမ်ႇၸႂ်ႈ ၶဝ်လၢတ်ႈဢွၵ်ႇမူတ်းယဝ်ႉၼၼ်ႉၼႃႇ မၼ်းထၢင်ႇပိူၼ်ႈႁူႉ။ ၸဝ်ႈသၢင်ႇဢထိၵ်ႉထၢၼ်ႇတၼ်းတဵမ်ၼၼ်ႉတႄႉႁႃႉ ၼႆ တၵႃႇၵေႃႈဝႃႈ ယင်းၶႂ်ႈဢၢႆမၼ်း ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ် လုၵ်ႈၼႃႈဢၢႆမၼ်း။ ဢထိၵ်ႉထၢၼ်ႇၶဝ်တႄႉ ဢမ်ႇလူႉၵေႃႈ ဢမ်ႇႁူႉၼႃႇ မၼ်းမီးဢၼ်ယႃႉမၼ်းၼႃႇ ၼႆဝႃႈၼႃႇ။ ႁဵတ်းႁိုဝ်မီးဢၼ်ယႃႉၶႃႈ သြႃႇၸဝ်ႈ ၼႆဝႃႈ။ ၵဝ်လူႇယုင်းၼၼ်ႉၼႃႇမႃး မၼ်းၵႃးယုင်းဢႃႈ ဢၼ်မႃးၶူပ်းၼၼ်ႉ ၵႃးယုင်းဝႃႈ။ မႅင်းၵေႃႈမႃးၸီႉ မႅင်းပိၵ်ႇလၢႆးၵေႃႈမႃးၸီႉ လိူၵ်ႇၵေႃႈမႃးၶူပ်းၼႆ မႃးၶၢမ်ႇလႆႈၵေႃႈ ဢမ်ႇၸႂ်ႈၼႄႇ ၼႆဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တီႈဢၼ်ယုင်းဝႃႈ မႅင်းဝႃႈၸိူင်ႉၼႆ ၼမ်ၼႃႇၼၼ်ႉၼႆႉ ႁဝ်းႁဵတ်းၵၢၼ်တြႃး ၸွင်ႇတေသၢင်ႇထုၵ်ႇ သၢင်ႇထုၵ်ႇ။ တီႈဢၼ်မူတ်ႉၼမ်ၼႃႇၼႆႉၵေႃႈ ႁဵတ်းၵၢၼ်တြႃးၼႆႉၵေႃႈ ဢမ်ႇသၢင်ႇထုၵ်ႇၼေႃႈ။ ပေႃးမူတ်ႉမႃးၶူပ်းမႃးၵၢပ်ႈႁဝ်းၼႆၵေႃႈ သမႃႇထိႁဝ်း ၸွင်ႇတေလႆႈ လႆႈ။ တီႈၵျွင်းထမ်ႇမယုင်ႇႁဝ်းၼႆႉ မီးပွင်ႇ မိူၼ်ၸိူင်ႉပၢင် မၼ်းၼင်ႈတြႃးၼႆႉ ၼင်ႈၵႃႈလႂ်ၼႆႉ ၼင်ႈႁိမ်းသဝ်ၼၼ်ႉၼႆႉ ၼႃႇ ၼင်ႈႁိမ်းသဝ်ႁိမ်းပုၼ်ႉ သတိဢၼ်ၵေႃႈ ၼင်ႈႁိမ်းသဝ်ႁိမ်းၼၼ်ႉ ၼင်ႈၼႆႉ သမ်ႉပဵၼ်ၶၢဝ်းၽူၼ်ၼႂ်းဝႃႇၸိူင်ႉၼႆၵေႃႈဝႃႈ ၼင်ႈတြႃးၼႆႉ ပဵၼ်မိူဝ်ႈပေႃးတိုၵ်ႉၼႄတြႃးၼၼ်ႉ ၼင်ႈ ပေႃႈသြႃႇဝႃႈ ပဵၼ်လူႉဝႃႈ ပဵၼ်ၵမ်းၼႆႉ ဢဝ်ၼႆၼႆၼႃႇ။ ဢၢႆႈမႃးၸွမ်းၶၢင်ၼႆႉ ၶုၼ်ငၢၼ်း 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 ယၵ်ႉယၵ်ႉ ယၢင်ႇယၢင်ႇ ငၢၼ်းငၢၼ်း ငၢၼ်းငၢၼ်း လူၵ်ႈၵႅၼ်ႇၼႃႇၼႆႉ 2 ၼႃႇရီႇၼၼ်ႉၼႃႇ။ ၶၼ်ထိင်ၵေႃႈ ငၢႆႈၵေႃႈ ပတ်ႉ ၶိူဝ်မၼ်းတႅၵ်ႇ ၼေႃႈ ပဵၼ်လုၵ်ႈမၼ်းၼႆႉ ပီႈၸၢႆးငဝ်ႈၼႆဝႃႈၼႃႇ။ ပဵၼ်လုၵ်ႈမၼ်းၼႆႉ ပီႈၸၢႆးပီႈႁိၼ်လီၼႃႇ ၼႆၼႆႉၼႃႇ။ ဝႃႈၸီႉၸီႉတွႆႇတိင်ႇ 2 ၼႃႇရီၵေႃႈယဝ်ႉၼႆ ပေႃႈၵေႃႈမႃးၼင်ႈႁဵတ်းၸႅတ်ႈတြႃးၵႂႃႇပုၼ်ႉ။ မၼ်းၵေႃႈၼႆႉ ၽုတ်ႇၽၢတ်ႇၽႃႉၽီႉလူင်းၼႂ်းၵႃႈတၢင်ႇတြႃး ၶူပ်းဝႆႈၽြႃးၼႆႉ ဢေႃႈ သြႃႇ မိူဝ်ႈၼႆႉပဵၼ်လုၵ်ႈၼွင်ႉၶႃႈ ပွင်ႇလီၼႃႇ ၼႆၼႃႇ ပဵၼ်ႁိုဝ်ဝႆႉ ပေႃးမႃးၵႃႈလၢၼ်ႇတၢင်းၼႆႉ မႃးပွတ်းတႂ်ႈၼႆႉဢေႃႈ ၸွမ်းၶႃၶႃတူဝ်ၼႆႉ လပ်းတႃၼႆႉ တၢင်ႇၼႆႉၼႃႇ ႁႂ်ႈ ငၢၼ်းၶုၼ် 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 ငၢၼ်း တေႃႇထိုင်တီႈလဵဝ် ၵႂၢင်ႈတိုၵ်ႉပဵၼ်ႁူဝ်ၶႃႈၼႆႉ ၽိူဝ်ႇမႃးဝူတ်ႈတူၺ်း မူတ်းလႅင်ပဵၼ်ပုၵ်ႉလူင်းမႃး တြႃးဢမ်ႇပႆႇတၼ်းသုတ်း လုၵ်ႉၶႃႈဢႅၼ်ႇလူင်းၵႂႃႇ။ ၼႆႉမၼ်းပဵၼ်တီႈသင်ၼႆ တီႈဢၼ်ဢမ်ႇသၢင်ႇထုၵ်ႇဝႃႈ ပေႃးဝႃႈယုင်းမႅင်းမူတ်ႉဝႃႈၸိူင်ႉၼႆ ၼမ်ၼႃႇၼႆ ၸွင်ႇသၢင်ႇထုၵ်ႇ။ ၼႆႉမၼ်းၸိုဝ်ႈတီႈသၢင်ႇထုၵ်ႇဝႃႈ တႄႇဝႃႈႁဝ်းႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းလႆႈလိူၵ်ႈတီႈသၢင်ႇထုၵ်ႇၼေႃႈ။ ၵမ်းၼႆႉ ၵႃႉပိၺ်ႇၺႃႇယၢပ်ႇၼႃႇ တီႈဢၼ်ႁဝ်းၵႃႉၶၢႆ ဢမ်ႇပဵၼ်ၵၢၼ်ၼၼ်ႉၼႆၵေႃႈ ၼၼ်ႉဢမ်ႇလီသိုပ်ႇၵႃႉယဝ်ႉၼေႃႈ။ ၼႆႉ တီႈႁႃပိၺ်ႇၺႃႇ သြႃႇၵေႃႈဢမ်ႇမီး ၵျွင်းပိၺ်ႇၺႃႇၵေႃႈဢမ်ႇမီးၼႆ တီႈၼၼ်ႈႁဝ်းလူဝ်ႇလႆႈဝႄႈ။ ဢၼ်ၼႆႉပဵၼ်တီႈသင်ၼႆ တီႈဢၼ်ဢမ်ႇသၢင်ႇထုၵ်ႇၼႆ ၸႂ်ႈမႄႈၼေႃႈ။ မေႃႁႃယႃ မေႃယႃၵေႃႈႁႃယၢပ်ႇၼၼ်ႉ ယုင်းမႅင်းတၢပ်ႇ ယၢပ်ႇပိၺ်ႇၺႃႇ ၵႃႉဢမ်ႇလူမ်ႈၼႆ တီႈဢၼ်ဢမ်ႇလူမ်ႈ တီႈဢၼ်မီးလွင်ႈႁူမ်ႇလူမ်ႈၼၼ်ႉ ၵမ်းၵမ်းပိူၼ်ႈၵုမ်ႇမႃးၸူၼ်ၼူၵ်ႇ ၸိူဝ်းၼၼ်ႉၼႆ ၸွင်ႇတေသၢင်ႇထုၵ်ႇ။ ပေႃးႁဝ်းယူႇတီႈၽိတ်ႈတီႈငဵဝ် တီႈဢၼ်ဢမ်ႇႁူမ်ႇလူမ်ႈၼၼ်ႉ ယူႇၸွမ်းပိၵ်ႇထိူၼ်ႇႁၢင်ၶိူဝ်းၼႆၵေႃႈ တႃႇတေၶိုၼ်ႈယႂ်ႇမၼ်းဢမ်ႇမီး ၸွင်ႇတေမီး။ ၵွပ်ႈပိူဝ်ႈၸိူင်ႉၼႆ ပိူၼ်ႈလူဝ်ႇၶၢႆႉ ၵူၼ်းႁဝ်းၼႆႉ ပေႃးၶႂ်ႈၶိုၼ်ႈယႂ်ႇၼႆ မၼ်းလူဝ်ႇၶၢႆႉၶဝ်ႈၼႂ်းဝဵင်း တီႈဢၼ်မီးပိၺ်ႇၺႃႇ တီႈဢၼ်မီးမေႃယႃ တီႈဢၼ်ၵႃႉၶၢႆလီ ၸိူဝ်းၼၼ်ႉလႄႈၼေႃႈ။ သင်ဝႃႈယူႇၼႂ်းဝၢၼ်ႈၼႆၵေႃႈ မၼ်းလူဝ်ႇၶၢႆႉၸမ်တီႈၵၢတ်ႇ ယႃႇပေၵႂႃႇယူႇတီႈၽိတ်ႈမၼ်းၼၼ်ႉ။ ဝၢၼ်ႈဢွၼ်ႇၼႆၵေႃႈ ယႃႇယူႇ လူဝ်ႇၶၢႆႉယူႇတီႈဝၢၼ်ႈလူင်ၼႆ ပိူၼ်ႈႁဵတ်းၼႆ ၶၢႆႉၶဝ်ႈ ၶၢႆႉၶဝ်ႈ ၼႆ ပီႈၼွင်ႉတႆးႁဝ်းၼႆႉ သမ်ႉၸိုဝ်ႈ သမ်ႉၵွႆႈၵွႆႈၶၢႆႉဢွၵ်ႇ ၶၢႆႉဢွၵ်ႇ ၶၢႆႉဢွၵ်ႇ ၼႆၼႃႇ။ ပေႃးၶၢႆႉဢွၵ်ႇၼႆၼႆႉ မၼ်းၸၢင်ႈၶိုၼ်ႈယႂ်ႇလႆႈၼႆ ႁဝ်းလူဝ်ႇပွင်ႇၸႂ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈလူဝ်ႇၽိုတ်ႉၶဝ်ႈၼႂ်းဝဵင်း မိူၼ်ၸိူင်ႉပီႈၼွင်ႉတႆးမၢဝ်းၶဝ်ၼၼ်ႉၼႃႇ ၼေႃႈ ၽိုတ်ႉၶဝ်ႈ ၵႃႈလႂ်ပဵၼ်ဝဵင်း ၵႃႈလႂ်ၵႃႉလီၶၢႆလီ ပိူၼ်ႈလူဝ်ႇၽိုတ်ႉၶဝ်ႈတိၵ်းတိၵ်းဢႃႈ။ ပီႈၼွင်ႉတႆးတႂ်ႈၼၼ်ႉ ၸႂ်ႈၽိုတ်ႉဢွၵ်ႇ ၽိုတ်ႉဢွၵ်ႇလူးၼႆႉ။ ပေႃးၽိုတ်ႉဢွၵ်ႇတႄႉ မၼ်းၶိုၼ်ႈယႂ်ႇလႆႈၼႆ ႁဝ်းလူဝ်ႇၽိုတ်ႉဢဝ်တီႈလီမၼ်းၼႃႇ ၵႃႈလႂ်ပဵၼ်ၵၢင်ဝဵင်း ၵႃႈလႂ်ပဵၼ်တီႈလီမၼ်း ပေႃးၶႂ်ႈၶိုၼ်ႈယႂ်ႇၼႆ ပေႃးႁဝ်းၸွမ်းတြႃးၽြႃးပဵၼ်ၸဝ်ႈ ပတိရူႇပတေႇသၼႆႉ ႁဝ်းထွမ်ႇၵႂၢမ်းၽြႃးပဵၼ်ၸဝ်ႈ ၶႂ်ႈႁႂ်ႈမၼ်းပဵၼ်မင်ႇၵလႃႇလီၼႆ ႁဝ်းလူဝ်ႇၶတ်းၸႂ် ၶဝ်ႈႁႃတီႈသၢင်ႇထုၵ်ႇၼေႃႈ။ ပေႃးႁဝ်းယူႇတီႈသၢင်ႇထုၵ်ႇမၼ်းၼႆၵေႃႈ လုၵ်ႈလၢင်းႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း မၼ်းတေၶိုၼ်ႈယႂ်ႇၼႆ ႁဝ်းလူဝ်ႇလႆႈပွင်ႇၸႂ်။ ၸင်ႇဝႃႈ ပတိရူႇပတေႇသ ဢၼ်ဝႃႈၼၼ်ႉ မၼ်းပဵၼ်တီႈသၢင်ႇထုၵ်ႇ ပုၼ်ႈတႃႇႁဝ်းႁႃးၶိုၼ်ႈယႂ်ႇယဝ်ႉ။ ပေႃးမႅၼ်ႈတီႈမၼ်း ပေႃးၼႆၸိုင် မိူၼ်ၸိူင်ႉၼူၵ်ႉမၢၵ်ႇႁႅင်ႈမၢၵ်ႇၶိူဝ်ၼၼ်ႉၼႆႉ ယင်းပေႉလႆႈ ၼူၵ်ႉႁုင်ႉလူင်ၼၼ်ႉယူႇၼႆႉ မၼ်းပဵၼ်ၸိူင်ႉၼႆၼႃႇ ႁဝ်းလူဝ်ႇပွင်ႇၸႂ်ၼႃႇ။ မိူဝ်ႈႁဝ်းမႃးႁဵတ်းၵၢၼ်တြႃးဢၼ်ဝႃႈၼႆႉၵေႃႈ တႃႇတေလႆႈတီႈသၢင်ႇထုၵ်ႇ ၶၢဝ်းယၢမ်းသၢင်ႇထုၵ်ႇ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်ဢၼ်လမ်ႇလွင်ႈၶိုၵ်ႉလူင်မၼ်းယဝ်ႉ။ တွမ်လိူဝ်သေ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၵႅၼ်ႇၸဝ်ႈ တေမႃးပဵၼ်ၽြႃးၼႆႉ ဢမ်ႇၸႂ်ႈလီလႃႈ လူင်းမႃးႁႂ်ႈမႃးပဵၼ်ၽြႃး။ ၽြႃးပဵၼ်ၸဝ်ႈ လႆႈတူၺ်းၵႃႇလတေႇသ ဢၼ်ဝႃႈၼၼ်ႉ လႆႈတူၺ်းတီႈသၢင်ႇထုၵ်ႇဝႃႈၼႆ။ ၽြႃးပဵၼ်ၸဝ်ႈၵေႃႈ တႃႇတေမႃးပဵၼ်ၽြႃးၼၼ်ႉၼႆႉ လႆႈႁႃတီႈသၢင်ႇထုၵ်ႇဢႃႈ။ ၸွင်ႇလႆႈႁႃ ဢမ်ႇလႆႈႁႃ။ ၸဵမ်ဝႃႈယူႇမိူင်းၽီတုသိတႃႇၼၼ်ႉၼႆႉ ဢေႃႈ ၵဝ်တေလႆႈလူင်း ၵႂႃႇတႄႇသၼ်ႇထေႇတီႈမိူင်းၵူၼ်း တေလႆႈၵႂႃႇပူတ်ႇဢဝ်သတ်ႉတဝႃႇတင်းသဵင်ႈတင်းလၢႆယဝ်ႉၼႆ။ တီႈသၢင်ႇထုၵ်ႇၼႆႉ ပဵၼ်တီႈလႂ်ၼႆ ၼႂ်းၵႃႈၵုၼ်သီႇၵုၼ်ၼႆႉ ပဵၼ်ၵုၼ်လႂ်။ ဢေႃႈ ပဵၼ်ၵုၼ်ၸၢၼ်း။ ၼႂ်းၵုၼ်ၸၢၼ်းၼၼ်ႉ ပဵၼ်တီႈလႂ်။ ပဵၼ်တီႈၽိတ်ႈမၼ်းႁႃႉ ပဵၼ်တီႈငဵဝ်မၼ်းႁႃႉ ဢမ်ႇၸႂ်ႈ ပဵၼ်မၸ်ႉၸျိမ တီႈၵၢင်မၼ်းၼၼ်ႉၼႆႉ ၸင်ႇဝႃႈလူင်းမႃးတႄႇတီႈမိူင်းၵပ်ႉပိလဝတ်ႉၼႆႉ တႃႇတေပဵၼ်ၽြႃးၼႆႉ လူဝ်ႇမႃးတင်ႈၵႃႈၼၼ်ႉ မၼ်းၸင်ႇၺႃးတီႈသၢင်ႇထုၵ်ႇမၼ်းႁေ ၵူၼ်းၸင်ႇတေႁူႉႁၼ်တြႃး သႃႇသၼႃႇၼႆႉ ၸင်ႇတေမႅၼ်ႈတီႈမၼ်း ၵူၼ်းၼႆႉ ၸင်ႇတေပဵၼ်ၵူၼ်းမီးပိၺ်ႇၺႃႇ ၸင်ႇတေႁပ်ႉလႆႈ။ ၼႆႉ တြႃးၽြႃးပဵၼ်ၸဝ်ႈၼၼ်ႉၼႆႉ ပုၵ်ႉၵူဝ်ႇဢၼ်မီးပိၺ်ႇၺႃႇၼၼ်ႉ ပုၵ်ႉၵူဝ်ႇဢၼ်မီးပႃႇရမီႇၼၼ်ႉၼႆႉ ၸွင်ႇတေႁပ်ႉလႆႈ ႁပ်ႉလႆႈ။ ၸင်ႇၽြႃးပဵၼ်ၸဝ်ႈၵေႃႈတူၺ်း ဝႃႈၵႂႃႇၺႃးၸွမ်း ပိၵ်ႇထိူၼ်ႇႁၢင်ၶိူဝ်းလူင်ၼႆ မႅၼ်ႈတီႈမၼ်းၼႆလႄႈ ၽြႃးပဵၼ်ၸဝ်ႈၵေႃႈပဵၼ်ၽြႃးၵေႃႈ တေပဵၼ်ယူႇလၢႆလၢႆ ႁင်းၵူၺ်းမၼ်းၸဝ်ႈ ပရိသၢတ်ႈမၼ်းၸဝ်ႈၵေႃႈ ၸွင်ႇတေမီးလႆႈ မီးလႆႈ။ ၸၢမ်းမႃးၵေႃႈပဵၼ်တင်း ဢႃႇၾရိၵပွတ်းၸၢၼ်းၼၼ်ႉၼႃႇ တင်းမိူင်းပရႃႇၸီးၸိူဝ်းၼၼ်ႉၼႆႉ တေႃႇထိုင်တီႈလဵဝ် ၼႂ်းထိူၼ်ႇလိုၵ်ႉပရႃႇၸီးၼႆႉၼႆႉ ၸိူဝ်းပဵၼ်ၵူၼ်းလိူင်ႇၶဝ် ဢၼ်ပႆႇၼုင်ႈၶိူဝ်း ဢၼ်ပႆႇၼုင်ႈၶူဝ်းၼၼ်ႉ ယင်းတိုၵ်ႉမီးယူႇ တေႃႇထိုင်တီႈလဵဝ်ၼႆႉၼႃႇ။ ဢမ်ႇၼုင်ႈသိူဝ်ႈ ဢမ်ႇၼုင်ႈၶူဝ်း ဢဝ်မၢၵ်ႇႁိၼ်ၼႆႉ လပ်းႁဵတ်းၽၢႆၽၢႆႁဵတ်း ၼေႃႈ သဵပ်းသႂ်ႇတီႈပၢႆမႆႉဢဝ်ၼႆႉ တိုၵ်ႉၵႂႃႇႁႃတႅင်းၵိၼ်မူ တႅင်းၵိၼ်ၽႃႈၼၼ်ႉၼႃႇ ယင်းတိုၵ်ႉမီး တေႃႇထိုင်တီႈလဵဝ်ဢႃႈ။ မၢင်ၸိူဝ်းၼႆႉ ယူႇၼႂ်းထိူၼ်ႇၼႆႉယူႇၼႆႉ ဢၼ်ပဵၼ်ၵူၼ်းၸၢႆးၼႆႉ လႆႈၵႂႃႇထွတ်ႇၶူဝ်းႁေ လူင်းၸေႈၼမ်ႉ၊ ပေႃးလူင်းၸေႈၼမ်ႉယဝ်ႉၼႆ ပိင်မႃးၵွပ်ႇ၊ ပေႃးပိင်မႃးၵွပ်ႇယဝ်ႉၼႆ ယူႇၵမ်းၼၼ်ႉ ၶိုၼ်းၽုတ်းဢွၵ်ႇၼမ်ႉမႃးႁေ ဢၼ်ပဵၼ်ၽူႈယိင်းၼႆႉ သမ်ႉယိပ်းၵွၵ်းၶၢင်ႈၼႆႉ ယိပ်းၶွၵ်ႇမၢၵ်ႇဢုၼ်ၼၼ်ႉၼႆမႃးၼႆ သမ်ႉမႃးပွၼ်ႈပိင်သႂ်ႇၼႂ်းၵွၵ်းဢၼ်ၼႆႉ ပွၼ်ႈသႂ်ႇ မၢင်ၸိူဝ်းၵေႃႈပွၼ်ႈသႂ်ႇ မၢင်ၸိူဝ်းၵေႃႈပွၼ်ႈသႂ်ႇသူပ်းၶဝ်ၼႆ တိုၵ်ႉမီးဢၼ်ၼႆႉၼႃႇ။ ၵူၼ်းမိူင်းပရႃႇၸီးၼႆႉ တိုၵ်ႉမီး ပိူၼ်ႈၼႄမႃးၼႂ်းဢိၼ်ႇထႃႇၼႅတ်ႉၶဝ်ၸိူဝ်းၼႆႉ ၸဝ်ႈၶဝ်ၵႆႉႁၼ်ၼႆၼႃႇ။ ဢေႃႈ ၵူၼ်းလိူင်ႇၸိူဝ်းၼႆႉၵေႃႈ တိုၵ်ႉမီးယူႇလူင်ဢေႈ ၼႆၼႃႇ။ မၢင်ၸိူဝ်းၼႆႉ ယူႇၼႂ်းထိူၼ်ႇၼႆႉ ၵႆၵူၼ်းတၢၼ်ႇႁိုဝ်ၼႆ ပေႃးဢူႈၶဝ် မႄႈၶဝ် ပူႇၶဝ် ၼၢႆးၶဝ်တၢႆၼႆ ၶဝ်ဢမ်ႇၽင် ဢဝ်တၢင်ႁေ ႁေႃႇပူၵ်ႉႁဵတ်းၶႅင်ႈႁေ တၢင်ဝႆႉလီလီငၢမ်းငၢမ်းဢဝ်ၼႆ ဢဝ်သၢတ်ႇဢွၼ်ႇႁေႃႇဝႆႉ မႆႉဢွၼ်ႇၶႅင်ႈဢွၼ်ႇတၢင်ဝႆႉ ပေႃးမၼ်းတၢႆ ဢဝ်ၼဝ်ႈမႃး ၼဝ်ႈမႃး ၼဝ်ႈမႃးၼႆ သမ်ႉႁဵတ်းႁၢင်ႈလိၼ်ဢွၼ်ႇႁႅၼ်းတူၵ်းမၼ်း ၼမ်ႉလႆဢွၵ်ႇမႃးၼႆ သမ်ႉဢဝ်ၵွၵ်းၵႂႃႇတုင်း တုင်းႁေ ဝူင်းတဵမ်မႃး သမ်ႉသူတ်ႉၵိၼ်ၼႆၵေႃႈမီးၼႆၼႃႇ။ တေႃႇထိုင်တီႈလဵဝ် တိုၵ်ႉမီးဝႃႈၼၼ်။ ပေႃးၵႂႃႇၺႃးတီႈၵူၼ်းဢၼ်သၢင်ႇထုၵ်ႇၸိူင်ႉၼၼ်ၼႆ ၸွင်ႇၶဝ်တေမီးၺၢၼ်ႇႁူႉလႆႈတြႃး မီး။ ၸိူဝ်းပဵၼ်ၶရိတ်ႉသျၢၼ်ႇၸိူဝ်းၼႆႉ ၶဝ်ၵႂႃႇပိဝ်ႉသႃႇသၼႃႇတီႈမိူင်းၶဝ်ၼႆ ၸႂ်ႈယူႇၸွမ်းၶဝ် မၢင်ပွၵ်ႈၵေႃႈ ၶဝ်ႁႅမ်ၵိၼ်ပႅတ်ႈယဝ်ႉဢႃႈ ၼႃႇ။ တေႃႇထိုင်တီႈလဵဝ် တိုၵ်ႉမီးၵူၼ်းၸိူဝ်းၼၼ်ႉၼႃႇ။ ပေႃးၵႂႃႇၺႃးတီႈဢမ်ႇသၢင်ႇထုၵ်ႇၼၼ်ႉၼႆၵေႃႈ တႃႇတေႁေႃးတြႃးပၼ်ပိူၼ်ႈၼႆၵေႃႈ မၼ်းဢမ်ႇလႆႈ။ တႃႇတေႁဵတ်းၵၢၼ်တြႃး ၸွင်ႇတေပဵၼ် ပဵၼ်။ ယွၼ်ႉပိူဝ်ႈၸိူင်ႉၼၼ် တီႈသၢင်ႇထုၵ်ႇၼႆႉ ၽြႃးပဵၼ်ၸဝ်ႈၵေႃႈ လိူၵ်ႈႁႃဢဝ်တီႈဢၼ်ၶႅမ်ႉလႅပ်ႈမၼ်း ဢၼ်ပဵၼ်ထုင်ႉ မၸ်ႉၸျိမႃႉၼႆႉ တီႈသၢင်ႇထုၵ်ႇၼႆႉ ဢေႃႈ ပဵၼ်ၵႃႈၼႆႉယဝ်ႉၼႆၵေႃႈ ၸင်ႇဝႃႈ ၽြႃးပဵၼ်ၸဝ်ႈၵေႃႈ ယင်းလႆႈလိူၵ်ႈတီႈသၢင်ႇထုၵ်ႇ ၵေႃႉဢၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈမၢၵ်ႈမီးလီပဵၼ် ပဵၼ်မင်ႇၵလႃႇၼၼ်ႉၼႆ လူဝ်ႇလႆႈလိူၵ်ႈတီႈသၢင်ႇထုၵ်ႇ။ တေလႆႈလိူၵ်ႈတီႈလႂ်ၵေႃႈ တီႈသၢင်ႇထုၵ်ႇ။ ပေႃးဢမ်ႇလိူၵ်ႈၼႆ ၸွင်ႇတေၶိုၼ်ႈယႂ်ႇလႆႈ ၶိုၼ်ႈယႂ်ႇလႆႈ။ မိူၼ်ၸိူင်ႉၵူၼ်းၶုတ်းသႅင် မႅၼ်ႈတီႈမၼ်းၼၼ်ႉၼႃႇ မၼ်းဢမ်ႇသၢင်ႇထုၵ်ႇ မၼ်းဢမ်ႇၸၢင်ႈလႆႈသႅင်ၼႃႇ။ ပေႃးဝႃႈသၢင်ႇထုၵ်ႇၼႆတႄႉၵေႃႈ မၼ်းၸၢင်ႈလႆႈယူႇၼႆ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ ရႁၢၼ်းၸဝ်ႈၶဝ် ၶတ်းၸႂ်ယွၼ်းဢဝ်တြႃး တီႈၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈၵေႃႈတူၺ်း ဢေႃႈ ပုၵ်ႉၵူဝ်ႇပႃးၼႆႉ ထုၵ်ႇလီဢဝ်တြႃးၼႆႉသေ ႁေႃးပၼ်မၼ်း၊ ပုၵ်ႉၵူဝ်ႇပႃးၼႆႉ ထုၵ်ႇလီဢဝ်တြႃးၼႆႉသေ လၢတ်ႈပၼ်မၼ်းၼႆ။ ၽြႃးပဵၼ်ၸဝ်ႈ ပွင်ႇၸႅင်ႈၼႂ်းၸႂ် ႁေႃးပၼ်ၶဝ်ၵေႃႈ ၸိူဝ်းၸုမ်းသူၸဝ်ႈၼႆႉ ဢဝ်တြႃးႁူဝ်ၼႆႉ သႂ်ႇၸႂ် ၵႂႃႇၶတ်းၸႂ်ၼႃႇ။ ၶဝ်ၸဝ်ႈၵႂႃႇၵေႃႈလႄႈ ၵႂႃႇႁႃတီႈသၢင်ႇထုၵ်ႇဝႃႈ၊ ၵႂႃႇႁႃတီႈလႂ်ၵေႃႈ ၵႂႃႇႁႃတီႈသၢင်ႇထုၵ်ႇ။ ပုၵ်ႉၵူဝ်ႇဢၼ်တေႁဵတ်းတြႃးဢၼ်ဝႃႈၼၼ်ႉ ပေႃးဢမ်ႇၺႃးတီႈသၢင်ႇထုၵ်ႇၵေႃႈ ႁဵတ်းၵၢၼ်တြႃး သမ်ႉၸွင်ႇတေၸၢင်ႈလႆႈတြႃး။ တီႈဢၼ်ၵူၼ်းဢူၼ်ဢၢၼ်မေႃးမႄး သူၼ်ႈသိၼ်သၢၼ် သုၵ်ႉယုင်ႈဢူၼ်ၵဝ်း ပဵၼ်သိုၵ်းပဵၼ်သိူဝ် လႄႈသင်ၸိူဝ်းၼၼ်ႉၼႆ ၵႂႃႇႁဵတ်းၵၢၼ်တြႃး ၸွင်ႇတေလႆႈ။ တီႈဢၼ်ၵူၼ်းႁႅင်းပျေႃႇလူၼ်ႉပူၼ်ႉတီး ၵိၼ်လဝ်ႈမဝ်းလဝ်ႈမဝ်းၵႄႇ မႄးႁုၼ်ႇႁိူဝ်ႇႁုၼ်ႇႁိူဝ်ႇၸိူဝ်းၼၼ်ႉ ၵႂႃႇႁဵတ်းၵၢၼ်တြႃး ၸွင်ႇတေၸၢင်ႈလႆႈ။ ဢမ်ႇၸၢင်ႈလႆႈ။ ၵူၺ်းၵႃႈ မဵဝ်းၵၢၼ်တြႃးၼၼ်ႉ မၼ်းလူဝ်ႇဝႄႈယၢၼ် ဢႃႇယုင်ႇၵႃႇမၵုင်ႇၼႆႉ ရႁၢၼ်းၶဝ်ၸဝ်ႈၶဝ် ၵႂႃႇတီႈလႂ်ၼႆ ၵႂႃႇၼႂ်းထိူၼ်ႇဝႃႈၼႆ။ ၵႂႃႇတီႈလႂ်ၵေႃႈ ပေႃးၵႂႃႇၼႂ်းထိူၼ်ႇၼႆ မၼ်းယဵၼ်ႁူယဵၼ်ၸႂ်ယဵၼ်တႃ ဢမ်ႇလႆႈသုၵ်ႉသၵ်ႉႁၼ် ၶဝ်ၸဝ်ႈၵႂႃႇယူႇၼႂ်းထိူၼ်ႇၼႆ ၶတ်းၸႂ်ၵၢၼ်တြႃးၶဝ်ၸဝ်ႈ။ ၵမ်းၼႆႉ ရႁၢၼ်းတႃႇၸဝ်ႈ တႃႇၸုမ်းၼိုင်ႈၼႆႉ ၶဝ်ၸဝ်ႈမီးမွၵ်ႈၵူၼ်း 60 ၸဝ်ႈၼႆႉ ၶဝ်ၵႂႃႇၼႆႉ ၵႂႃႇၽႅဝ်တီႈဝၢၼ်ႈထိူၼ်ႇဢၼ်ၼိုင်ႈ ၸမ်ၵေႃႈၸမ်ၶဝ်ႈဝႃႇ ႁဵတ်းၼၼ် ၸင်ႇမီးၼၢႆးၵႄႇၵေႃႉ ၸင်ႇမႃးႁၼ်ၶဝ်ၸဝ်ႈၶဝ် ႁဵတ်းႁိုဝ် ၽႅဝ်မႃးတၢင်းၼႆႉ တေၵႂႃႇလႂ်ၼႆ တေၵႂႃႇလႂ်ၵေႃႈ ဢမ်ႇဝႃႈ ႁဝ်းႁႃတီႈသၢင်ႇထုၵ်ႇဝႃႈၼႆ။ ႁႃတီႈလႂ်ၵေႃႈ ႁဝ်းႁႃတီႈသၢင်ႇထုၵ်ႇ မႄႈဢွၵ်ႇဢိူၺ်း။ ပေႃးၸဝ်ႈၶဝ်ႁႃတီႈသၢင်ႇထုၵ်ႇဢၼ်ၼၼ်ႉၼႃႇ ဢၼ်သၢင်ႇထုၵ်ႇသေဝၢၼ်ႈႁဝ်းၼႆႉ ဢမ်ႇမီးသင်ယဝ်ႉ။ ၸဝ်ႈၶဝ်တမ်တေၶဝ်ႈဝႃႈၼႆၵေႃႈ တီႈဝၢၼ်ႈႁဝ်းၼႆႉ ႁဝ်းၶႃႈတေႁဵတ်းၵျွင်းဢၼ်ၼႆႉ လုၵ်ႈၶဝ်သွမ်းၽၵ်းသွမ်းၵေႃႈ ဢမ်ႇလႆႈမႆႈၸႂ်။ ၸဝ်ႈၶဝ်ၶတ်းၸႂ်ႁဵတ်းၵၢၼ်တြႃးၼႂ်းဝႃႇ 3 လိူၼ်ၶႃႈလႄႈ ၶဝ် ၶႃႈမႄႈဢွၵ်ႇတၢင်တူဝ်ပၢင်းၶႃႈ၊ ၶႃႈပဵၼ်ၼၢႆးၵႄႇဢေႃႈ ဝႃႈၼႆ။ ၼၢႆးၵႄႇၸူးပၢင်းၶဝ် ၶဝ်ၵေႃႈ ၽွမ်ႉၵၼ်ၼႆ ဝႃႈၼႆၵေႃႈ ၽွမ်ႉဢေႈ၊ ၶဝ်ၵေႃႈ ၽွမ်ႉလႆႈၸႂ်ၵၼ်ၼႆ ဢဝ်ဝႃႈ တီႈၵျွင်းထိူၼ်ႇၼၼ်ႉ ၶဝ်ၸဝ်ႈမႃးဝႃႈ ပၼ်ၵႂၢမ်းၵတိၵၼ်ဝႆႉၸိူင်ႉႁိုဝ်ၼႆ ႁဝ်းမႃးႁဵတ်းၵၢၼ်တြႃး မိူဝ်ႈမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ လႆႈမႃးပဵၼ်ၵူၼ်း လႆႈမႃးပဵၼ် ပပ်ႉပၸိတ တုလၽ ရႁၢၼ်းၼႆႉ ႁဝ်းလူဝ်ႇၶတ်းၸႂ် ႁႂ်ႈလႆႈတြႃး။ ၵၢၼ်ႁဝ်းၼႆႉ ပဵၼ်ၵၢၼ်တႃႇတေလႆႈတြႃးၼႆႉ။ ၵၢၼ်ယေႃးၵီႇၼေႃႈၼၼ်ႉ ပဵၼ်ၵၢၼ်တႃႇတေလႆႈသင်၊ ႁဵတ်းသင်ၵေႃႈယဝ်ႉ ပႆယူႇ ယၢင်ႈယူႇ ၵႂႃႇယူႇ ၸုၵ်းယူႇ ၼင်ႈယူႇ ၼွၼ်းယူႇ ၵိၼ်ယူႇၼႆၵေႃႈ လူဝ်ႇပဵၼ်ၵၢၼ်တႃႇတေလႆႈတြႃး။ ႁဝ်းလူဝ်ႇယိူင်းဢၢၼ်းဢၼ်ၼၼ်ႉဢၼ်လဵဝ်ၵူၺ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် တႂ်ႈတူၼ်ႈမႆႉၼိုင်ႈတူၼ်ႈ ယႃႇပေယူႇၸွမ်းၵၼ်သွင်ပႃးဝႃႈ ၶဝ်ၸဝ်ႈဝႃႈၼေႃႈ။ ယုမ်ႇၼိုင်ႈဢၼ် ယႃႇပေယူႇၸွမ်းၵၼ်သွင်ၸဝ်ႈ၊ တၢင်းၼိုင်ႈသဵၼ်ႈ ယႃႇပေၵႂႃႇၸွမ်းၵၼ်သွင်ၸဝ်ႈ။ ယူႇႁင်းၽႂ်ႁင်းမၼ်းပႃးလဵဝ်ၵူၺ်း၊ ယႃႇပေဢုပ်ႇၵၼ် ယႃႇပေလၢတ်ႈတေႃႇၵၼ်။ ပေႃးဢုပ်ႇၵၼ် ပေႃးႁဝ်းလၢတ်ႈတေႃႇၵၼ်ၼႆ ၸႂ်ႁဝ်းတေၽူင်ႉတေပိဝ်။ ၶဝ်ၸဝ်ႈပၼ်ၵတိၵၼ်ဝႆႉ။ ပေႃးဝႃႈထိုင်မႃးဝၼ်းသိၼ်ၼႆတႄႉၵေႃႈ ႁဝ်းဢုပ်ႇၵၼ်တေႃႇမိူင်းပေႃးလႅင်းဝႃႈ။ ပေႃးဝၼ်းသိၼ်ၼႆႉ ၶဝ်လႆႈဢုပ်ႇၵၼ်တေႃႇထိုင်တၢၼ်ႇႁိုဝ်၊ ဢုပ်ႇၵၼ်တေႃႇမိူင်းပေႃးလႅင်း ဢၼ်ၼၼ်ႉ ဢုပ်ႇၶိူဝ်းလုၵ်ႈၶိူဝ်းလၢၼ်တႄႉ ဢမ်ႇၸႂ်ႈ၊ ဢုပ်ႇတြႃးဝႃႈၼႆ။ ဢုပ်ႇသင်ၵေႃႈ ဢၼ်ၸဝ်ႈၵဝ်ႇႁဵတ်းမႃးၼႆႉ ပဵၼ်ႁိုဝ် ပဵၼ်ႁိုဝ် ၶိုၼ်းမႃးၶႆႈၼႄၵၼ် ဢုပ်ႇၼႄၵၼ် ၼႆ ဢုပ်ႇတြႃးၵၼ်ၼႆ တေႃႇမိူင်းပေႃးလႅင်းၵႂႃႇ။ လိူဝ်သေၼၼ်ႉတႄႉ ယူႇႁင်းၽႂ်ႁင်းမၼ်းၼႆ ၶဝ်ၸဝ်ႈယူႇၽႂ်ယူႇမၼ်း ႁဵတ်းၼၼ်ယဝ်ႉၼႆ။ မႄႈဢွၵ်ႇၼၢႆးၵႄႇၼႆႉ မႃးသူင်ႇသွမ်းၼႆ ဢမ်ႇႁၼ်ႁေပႃး။ တီႈၵျွင်းသွမ်းၵၼ်ၼၼ်ႉၵေႃႈ ဢမ်ႇမီး၊ ၵႂႃႇတူၺ်းၵႃႈလႂ်ၵေႃႈ ဢမ်ႇႁၼ်။ ႁၼ်ၸဝ်ႈႁဵတ်းႁိုဝ် ၸဝ်ႈၶဝ် ႁႃၽႂ်ၵေႃႈဢမ်ႇႁၼ် မႃးႁၼ်ၸဝ်ႈပႃးလဵဝ်ၵူၺ်းလႃႈ။ ပိူၼ်ႈၵႂႃႇႁဵတ်းၵၢၼ်တြႃး ႁင်းၽႂ်ႁင်းမၼ်း မႄႈဢွၵ်ႇဢိူၺ်းၼႆ။ ဢေႃႈ ထိုင်ၶိင်ႇၵိၼ်သွမ်း ဢဝ်တေႁဵတ်းႁိုဝ် ႁွင်ႉၶဝ်လႃႇၼႆ။ မႄႈဢွၵ်ႇဢိူၺ်း တွႆႇႁွၵ်ႈလႄႈၼႆ။ ပေႃးမႄႈဢွၵ်ႇၵေႃႈ တွႆႇႁွၵ်ႈဢဝ်ၼႆ ၶဝ်ၸဝ်ႈဢွၵ်ႇမႃး ၼိုင်ႈတီႈၼိုင်ႈပႃး ၼိုင်ႈပႃးၼိုင်ႈပႃးမႃး ၽႂ်မႃးမၼ်းဝႃႈၵေႃႈမႄႈ ပေႃးႁဵတ်းၼၼ်ယဝ်ႉၼႆ မႄႈဢွၵ်ႇၼႆႉ သမ်ႉထၢင်ႇၽိတ်းၶဝ် ၶဝ်ၸဝ်ႈၼႆႉ ယင်းယူႇၸွမ်းၵၼ်ၼႆ ႁႂ်ႈၵႂႃႇၸွမ်းၵၼ် ပႆၸွမ်းၵၼ် ၵၼ်တေႃႇၶႃႈၸဝ်ႈၶဝ် မႃးၵေႃႈ မႃးၽႂ်မႃးမၼ်း သမ်ႉၽွမ်ႉၵၼ်ၼႆ ၸဝ်ႈၶဝ်ၼႆႉ ၼၼ်ႉၵေႃႈ ၸဝ်ႈၶဝ်ၽိတ်းၵၼ်ၼႃႇ ဝႃႈၸိူင်ႉၼႆဝႃႈ။ ႁဝ်းဢမ်ႇၽိတ်း မႄႈဢွၵ်ႇႁဝ်းယူႇ ၽႂ်ယူႇမၼ်းၼႆ ၶတ်းၸႂ်ၵၼ်တြႃးႁဝ်း ႁဝ်းပေႃးလႆႈတြႃးၼၼ်ႉၼႆ ပေႃးႁဝ်းဢုပ်ႇၵၼ်ၼႆ ၶၢဝ်းယၢမ်းႁဝ်းတေသုမ်းၼႆဝႃႈၼႆ ၶဝ်ၸဝ်ႈဝႃႈ။ ပေႃးဢုပ်ႇၵၼ်ၼႆ ၶၢဝ်းယၢမ်းၸွင်ႇတေၸၢင်ႈသုမ်း သုမ်း။ ၵဝ်ဢုပ်ႇတၢင်းၼိုင်ႈ မႂ်းဢုပ်ႇတၢင်းၼိုင်ႈၼႆ ၵမ်းဝႆႉ ပိူၼ်ႈဢဝ်မႃးၶိုၼ်းတွႆႇတၢင်းတၢင်း ဢမ်ႇၸႂ်ႈ ၸွင်ႇသုမ်း သုမ်း။ ယင်းၵွႆႈဝႃႈၵၼ်ၼႆ ႁင်းပႆၸဵဝ်းတွႆႇလႃႇမႃး မႃးၼႆၼေႃႈ။ ၵူၼ်းၼင်ႈတြႃးၼႆႉ မၼ်းႁိုင်ဝႃႈႁိုင်ဢႃႈ ၸႂ်ႈၼႄႇ။ ပေႃးၶျႃးတြႃးၵေႃႈ ဢုပ်ႇၵၼ်ပၢင်ပၢင် လူမ်းလူင်လူမ်းလင် ဢုပ်ႇပၢင်ပၢင်ၼႆလႄႈ ၵမ်းဝၼ်း ၵူၼ်းတွႆႇမႆႈတွႆႇၸဝ်ႈ မိူဝ်ႈၼႆႉ ႁႂ်ႈမႃးၶႂ်ႈဝႃႈၸိူင်ႉၼၼ်ၵွၼ်ႇလူး။ ၶၢဝ်းယၢမ်းႁဝ်းသုမ်းၵႂႃႇလၢႆလၢႆၼၼ်ႉၼႆႉ ၵမ်းၼႆႉ ယေႃးၵီႇႁဝ်းၶဝ် လူဝ်ႇပွင်ႇၸႂ်ၸိူင်ႉႁိုဝ်ၼႆ ၸဝ်ႈႁဝ်းဝႃႈဝႆႉ ပၼ်သတိယေႃးၵီႇႁဝ်းၶဝ်ယဝ်ႉ။ ႁဝ်းပဵၼ်ယေႃးၵီႇဝႃႈၼၼ် ႁဝ်းလူဝ်ႇၶတ်းၸႂ်ယူႇၵေႃႉလဵဝ်ၼႆႉ တေလႆႈၶတ်းၸႂ်ယူႇလၢႆၵေႃႉ ၵေႃႉလဵဝ်။ ၸႂ်ႁဝ်းၵေႃႈ တေလႆႈပဵၼ်ၸႂ်လဵဝ်ၼႃႇ၊ ၸႂ်ႁဝ်းၵေႃႈ တေလႆႈပဵၼ်ၸႂ်လဵဝ်။ ႁဝ်းမႃးႁဵတ်းယေႃးၵီႇၼႆႉ သင်ၸိူဝ်ႉဝႃႈ ယေႃးၵီႇႁဝ်းၶဝ် ပဵၼ်ၵူၼ်းႁူႉ ပဵၼ်ၵူၼ်းမေႃႁူႉတူဝ်ၸဝ်ႈၵဝ်ႇ၊ သင်ၸိူဝ်ႉဝႃႈ ယေႃးၵီႇႁဝ်းၶဝ် ပဵၼ်ၵူၼ်းလၵ်းလႅမ်၊ သင်ဝႃႈ ယေႃးၵီႇႁဝ်းၶဝ် ၶႂ်ႈပဵၼ်ၵူၼ်းမီးမင်ႇၵလႃႇ ၵူႈၶိင်ႇၵူႈၶၢဝ်း၊ သင်ဝႃႈ ၶႂ်ႈပဵၼ်ယေႃးၵီႇမီးမင်ႇၵလႃႇၼႆ တေလႆႈၶတ်းၸႂ်ယူႇတီႈသၢင်ႇထုၵ်ႇဝႃႈ။ တေလႆႈၶတ်းၸႂ်ယူႇတီႈလႂ်ၵေႃႈ မဵဝ်းယေႃးၵီႇၼႆႉ တေလႆႈယူႇၵေႃႉလဵဝ်ၸႂ်လဵဝ်ၼႆ။ ပေႃးဝႃႈ ႁဝ်းသမ်ႉၵႂႃႇၼင်ႈၸမ်ပိူၼ်ႈၼႆ ၵႂႃႇဢုပ်ႇပိူၼ်ႈၼႆ တီႈၼၼ်ႈၼၼ်ႉ ၸွင်ႇတေၸႂ်ႈတီႈသၢင်ႇထုၵ်ႇယေႃးၵီႇ။ ၸႂ်ႈ။ တီႈပိူၼ်ႈဢုပ်ႇၵၼ်ဢူၼ်ႈဢၢၼ်ႇမေႃးမႄး ႁဝ်းသမ်ႉၽိုတ်ႉလူင်းၵႂႃႇၶဝ်ႈၵႂႃႇပုၼ်ႉၼႆ ၸွင်ႇႁဝ်းတေမီးမင်ႇၵလႃႇ။ မီး ပဵၼ်ဢမင်ႇၵလႃႇ ဝႃႈၼၼ်။ ပဵၼ်ႁိုဝ်ၵေႃႈ ၽြႃးပဵၼ်ၸဝ်ႈဝႃႈ ပတိရူႇပတေႇသဝႃႇသ ပတိရူႇပတေႇသဝႃႇတေႃး ဝႃႈၼၼ်။ တီႈသၢင်ႇထုၵ်ႇၼႆႉၼႆႉ ႁဝ်းလူဝ်ႇမေႃလိူၵ်ႈယူႇ မီးၵူႈၶိင်ႇၵူႈၶၢဝ်း။ ၼႆႉ ႁဝ်းမႃးၽႅဝ်တီႈၵျွင်း ဢူႈမုၼ်ထမ်းႁူမ်ႈသႃႇၼႆႉၼႆႉ လႆႈဝႃႈပဵၼ်တီႈသၢင်ႇထုၵ်ႇပုၼ်ႈတႃႇႁဝ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ တီႈသၢင်ႇထုၵ်ႇတႄႉ ၵျွင်းၼႆႉတႄႉ ပဵၼ်ယဝ်ႉ ၵူၺ်းၵႃႈ လွၵ်းလႂ်လွၵ်းၼၼ်ႉ ဢွင်ႈလႂ်ဢွင်ႈလွင်ႈလႂ် ဢွင်ႈလွင်ႈၼၼ်ႉ ဢွင်ႈလွၵ်းလႂ် ဢွင်ႈလွၵ်းၼၼ်ႉ သမ်ႉဝႃႈႁဝ်းဢမ်ႇမေႃၵႂႃႇဢမ်ႇမေႃပႆၼႆၵေႃႈ သမ်ႉၸၢင်ႈၶဝ်ႈၵႂႃႇတီႈဢၼ်ဢမ်ႇသၢင်ႇထုၵ်ႇၼၼ်ႉ ပိူၼ်ႈသမ်ႉဢုပ်ႇၵၼ် ႁဝ်းၵေႃႈသမ်ႉၶႂ်ႈဢုပ်ႇၸွမ်း ႁဝ်းသမ်ႉၶႂ်ႈယူႇၸွမ်းပိူၼ်ႈ တီႈပိူၼ်ႈဢုပ်ႇၵၼ် ႁဝ်းၵေႃႈထွမ်ႇပိူၼ်ႈ တီႈပိူၼ်ႈၶူဝ် ႁဝ်းၵေႃႈၶူဝ်ၸွမ်းပိူၼ်ႈၼႆ ဢၼ်ၼၼ်ႉၼႆ ၸွင်ႇႁဝ်းတေပဵၼ်မင်ႇၵလႃႇ။ ၼၼ်ႉ ႁဝ်းၵႂႃႇၸူးတီႈဢၼ်ဢမ်ႇသၢင်ႇထုၵ်ႇၼႆၼႆႉ ႁဝ်းၵႂႃႇဢဝ်ႁင်းၵူၺ်းႁဝ်းဢႃႈ။ ပေႃးႁဝ်းပဵၼ်ယေႃးၵီႇလၵ်းတႅမ်ႈသႅမ်ၵႃႈ မေႃႁူႉၶေႃႈၶႂ်ႈလႆႈတြႃးတႄႉတႄႉၼႆ တေဢဝ်ဝၼ်းမိူဝ်ႈၼႆႉၵႂႃႇဢေႃႈ ၶိင်ႇလႂ်ၶၢဝ်းလႂ်ယၢမ်းလႂ်သေမႃး ၵေႃႈလႆႈၶတ်းၸႂ်ယူႇတီႈသၢင်ႇထုၵ်ႇၼႆ ပေႃးမေႃတႅပ်းတတ်းၸႂ်ၸိူင်ႉၼႆ ယေႃးၵီႇၵေႃႉၼၼ်ႉ တေၸဵဝ်းလႆႈတြႃးၼႆ။ ၼႆႉတႅပ်းတတ်းတူၺ်းၸႂ်ၽႂ်ၸႂ်မၼ်းၼႃႇ။ ၸဝ်ႈၶဝ်တိုၵ်ႉဢထမ်ႇမဢဝ်တႄႉၵေႃႈ ႁဝ်းဢမ်ႇဝႃႈ တြႃး တြႃးပဵၼ်ၸဝ်ႈၼႆႉ လႆႈပဵၼ် မၸ်ႉၸျိမပတိပတႃႇ ပၢၼ်ၵၢင်။ ႁဝ်းလူဝ်ႇမေႃတႅပ်းတတ်းၸႂ်ႁဝ်းႁင်းၵူၺ်း။ ၸိူဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပဵၼ်ၵူၼ်းမီးၺၢၼ်ႇတၢင်းႁူႉႁင်းၽႂ်ႁင်းမၼ်း၊ ပဵၼ်ၵူၼ်းလူင်ၵူၺ်းၵူၺ်းယဝ်ႉ မီးၺၢၼ်ႇတၢင်းႁူႉႁင်းၽႂ်ႁင်းမၼ်း။ ဢေႃႈ တီႈသၢင်ႇထုၵ်ႇၼၼ်ႉ ႁဝ်းလူဝ်ႇမေႃလိူၵ်ႈဢဝ်ႁင်းၵူၺ်းၼႆ။ ႁႂ်ႈပိူၼ်ႈလိူၵ်ႈပၼ်ႁဝ်းၼႆႉ မၼ်းပႆႇမႅၼ်ႈၵူၺ်း။ တူၼ်ႈၸႂ်ႁဝ်း ႁဝ်းလူဝ်ႇႁူႉဢေႃႈ လိူၵ်ႈဢဝ်ႁင်းၵူၺ်းႁဝ်း မၼ်းၸင်ႇတေသၢင်ႇထုၵ်ႇယဝ်ႉ။ ၸွင်ႇတေမေႃလိူၵ်ႈ သဵင်ဢမ်ႇပေႃးႁႅင်းလႃႇ။ လူဝ်ႇလႆႈၶတ်းၸႂ်လိူၵ်ႈၼႆႉၼႃႇ။ ဢေႃႈ ပေႃးၵဝ်ၵႂႃႇႁဵတ်းၵေႃႉပိူၼ်ႈၼႆႉ တေၺႃးတီႈဢၼ်သၢင်ႇထုၵ်ႇယဝ်ႉ၊ တေပဵၼ်ဢမင်ႇၵလႃႇယဝ်ႉ ၼေႃႈ၊ တေဢမ်ႇၶိုၼ်ႈယႂ်ႇမႂ်ႇသုင်ယဝ်ႉ ၼႆၼႆႉ တြႃးၽြႃးပဵၼ်ၸဝ်ႈဝႃႈၼႆႉ မၼ်းလၢတ်ႈပၼ်ၵူႈတီႈၵူႈတၢင်းဢႃႈ ၼႆၼေႃႈ။ ၵမ်းၼႆႉ ၶဝ်ၸဝ်ႈၼၼ်ႉ ႁဝ်းယူႇသဝ်းႁင်းၽႂ်ႁင်းမၼ်းၵေႃႉလဵဝ် ၶတ်းၸႂ်ၵၼ်တြႃး ၶိင်ႇၶၢဝ်းယၢမ်းတဵမ်တဵမ်ထူၼ်ႈထူၼ်ႈ မႄႈဢွၵ်ႇ ဢေႃႈ လီၶႃႈ သႃႇထုၶႃႈ ၶတ်းၸႂ်ၶႃႈလႃႈ ႁဵတ်းၼၼ်ၼႆ ၵမ်းၼႆႉ ၶဝ်ၸဝ်ႈၵေႃႈ မႄႈဢွၵ်ႇၼၼ်ႉ ၸင်ႇဝႃႈ ၸဝ်ႈလီၶႃႈ ဝၼ်းၼႆႉ တြႃး ဢၼ်ၸဝ်ႈၶဝ်ႁေႃးမႃးၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးပၼ်ၸဝ်ႈၶဝ်ၼၼ်ႉၼႆႉ ၵူၺ်းပဵၼ်ပုၼ်ႈတႃႇၸဝ်ႈၶဝ်ၵူၺ်းႁႃႉ၊ ပုၼ်ႈတႃႇႁဝ်းၶႃႈ ၼၢင်းယိင်းၼႆႉ ဢမ်ႇပႃးႁႃႉ ထၢမ်ၸိူင်ႉၼၼ်ဝႃႈ။ ၸဝ်ႈၶဝ်ၼၼ်ႉ ၸင်ႇဝႃႈ မႄႈဢွၵ်ႇဢိူၺ်း တြႃးၽြႃးပဵၼ်ၸဝ်ႈၼၼ်ႉၼႃႇ မၼ်းဝႃႈမုၼ်ၸဝ်ႈၼၢႆးၶၢဝ် မၼ်းဝႃႈၵူၼ်းယိင်းၵူၼ်းၸၢႆး ၽႂ်ထွမ်ႇဢဝ်ၵေႃႈလႆႈယဝ်ႉ ၼႆဝႃႈ။ ဢေႃႈ ပေႃးၼၼ်ၵေႃႈ တႃႇၼၢင်းယိင်းၵေႃႈ ပႃးယူႇၶႃႈၼေႃႈ ၼႆ ပႃးဢိူဝ်ႈ ၼႆ။ ပေႃးၼၼ် ၸဝ်ႈၶဝ် ၸဝ်ႈၼင်ႇၽြႃးပဵၼ်ၸဝ်ႈသွၼ် ၸဝ်ႈၶဝ်မႃးၼၼ်ႉ ၶႅၼ်းတေႃႈ ႁေႃးပၼ်ၶႃႈတပႄးသေၵမ်းၶႃႈ ၼႆ ယွၼ်းထွမ်ႇတြႃးဝႃႈၼႆၼေႃႈ။ ယွၼ်းထွမ်ႇ လီယဝ်ႉ ဢၼ်ၽြႃးပဵၼ်ၸဝ်ႈႁေႃးတႄႉ ဝႃႈၸိူင်ႉၼႆ ၸိူင်ႉၼႆ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး ၼႆ ၸႂ်ဝူၼ်ႉတူၺ်း တူဝ်ႁဝ်း 32 ၵေႃႉ ထၢတ်ႈထၢၼ်ႈၼႆႉ တူၺ်းၵႃႈလႂ်ၵေႃႈ ဢဝ်ၺၢၼ်ႇႁဝ်းယၵ်ႉတူၺ်းၵႃႈလႂ် ၵႃႈလႂ်ၵေႃႈ မၼ်းၵိုမ်းပဵၼ်ဢၼ်လူႉဢၼ်လႅဝ်ၵူၺ်း မၼ်းၸႂ်ႈတူဝ်ၵဝ်ၼႆ ၽြႃးပဵၼ်ၸဝ်ႈသွၼ်ႁဝ်းၸိူင်ႉၼႆမႃး ၸုမ်းႁဝ်းၼႆႉ။ ဢေႃႈ ပေႃးၼၼ်ၵေႃႈ လီၶႃႈယဝ်ႉၼႆ မႄႈဢွၵ်ႇၼႆႉၵေႃႈ ဢဝ်တြႃးၼၼ်ႉ မိူဝ်းၶႂ်ႈၸႂ်မၼ်း မိူဝ်းႁဵတ်းဝေႇယႃႇဝိတ်ႉၸ လူႁၼ်လုမ်းလႃး ႁုင်ၶဝ်ႈႁုင်ၽၵ်း ႁႂ်ႈမႃးၵၢပ်ႈၶဝ်ၸဝ်ႈ ႁဵတ်းၼၼ်ႁဵတ်းၼၼ် လၢႆဝၼ်းလၢႆဝၼ်းမႃး မႄႈဢွၵ်ႇၼၼ်ႉ ယူႇတီႈႁိူၼ်းၼႆႉ ၶတ်းၸႂ်တြႃးမၼ်း မၼ်းတၼ်းၼိုင်ႈၵႅပ်ႉၼိုင်ႈၵမ်းၵေႃႈ ၶတ်းၸႂ်ယူႇတီႈသၢင်ႇထုၵ်ႇဢေႃႈ၊ ၶတ်းၸႂ်ဢဝ်တြႃးသႂ်ႇၸႂ်ဢေႃႈ။ တီႈလီပူႇၸေႃႇမူႇၸႃႇၵေႃႈ မၼ်းပူႇၸေႃႇဢေႃႈၼႆ၊ ဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆ၊ လိူၵ်ႈႁဵတ်းၵေႃႉၵူၼ်းလီၼႆ၊ ၸႂ်မၼ်းၵေႃႈ မႄးယွမ်းၸွမ်းၼင်ႇမင်ႇၵလႃႇတြႃး ၶတ်းၸႂ် ၸဵမ်မိူဝ်ႈယၵ်ႉၽၵ်း ၸဵမ်မိူဝ်ႈတင်ႈၼမ်ႉဢုၼ်ႇၼမ်ႉမႆႈၸိူဝ်းၼႆႉ ဢဝ်တြႃးသႂ်ႇၸႂ်ၼႆ။ မႄႈဢွၵ်ႇၼႆႉ မႄႈဢွၵ်ႇၼၢႆးၵေႇၼႆႉၼႆ လႆႈတြႃးထူဝ်းဢွၼ်တၢင်းပႅတ်ႈဝႃႈၵေႃႈမႄႈ။ ၸဝ်ႈၶဝ်ဢေႃႈ တင်းမႄႈဢွၵ်ႇၶဝ်ဢေႃႈ ၼႆၵေႃႈမႄႈ ၽႂ်သမ်ႉလႆႈတြႃးဢွၼ်တၢင်း။ ႁဵတ်းသင်ၸဝ်ႈၶဝ်ဢမ်ႇတွပ်ႇဝႆႉလႃႇ။ ၸဝ်ႈယၢမ်းၶဝ် မၼ်းထိူင်းဢိတ်းၼႆႉၼႃႇ၊ မၼ်းထိူင်းဢိတ်း ယွၼ်ႉပိူဝ်ႈသင်မၼ်းထိူင်းၼႆ ယွၼ်ႉပိူဝ်ႈထိူင်းၼေႃႈၼေႃႈ။ ၼႆႉ ၼၢင်းယိင်းမႃႇတုၵႃႇမၶဝ်ၼႆႉ ၸဵဝ်းလႆႈဢွၼ်တၢင်းၼႆႉ ၵွပ်ႈပိူဝ်ႈသင်ၼႆ ၶဝ်ႁဵတ်းၵေႃႈႁဵတ်းတႄႉ ယုမ်ႇၵေႃႈယုမ်ႇတႄႉၼၼ်ႉၼႃႇၼေႃႈ။ ဢၼ်ပဵၼ်ၵူၼ်းၸၢႆးၼႆႉ သမ်ႉထိူင်းထိုင်ပႅတ်ႈၵႂႃႇဢိတ်းၼိုင်ႈ ၵွပ်ႈပိူဝ်ႈသင်ၼႆ ၵမ်ႈၼမ်ၼမ်ၼႆႉ ထၢတ်ႈၸႂ်ၵူၼ်းၸၢႆးၼႆႉ မၼ်းသမ်ႉပဵၼ်ၸႂ်သမ်ႇသယၶဝ်ၼမ် ၸိုဝ်ႈတႄႉ ၸိုဝ်ႈတႄႉ ဢမ်ႇႁူႉဢေႃႈ။ မၼ်းၸဝ်ႈလႆႈယူႇၼႂ်းပလၢင်ႇ